မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉ တီႈၼႂ်းၾဵတ်ႉသ်ပုၵ်ႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ လႄႈ မႂ်ႇသုင်ဢူၺ်းၵေႃႉ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ၸွင်ႇမီးၽႂ်ယူႇၶႃႈ။ ၵမ်းမၼ်းဢိတ်းၼိုင်ႈၶႃႈ။ မႂ်ႇသုင်ၶႃႈ။ သဵင်ႁၢပ်ႇၵေႃႈ ႁၢပ်ႇႁိုင်တႄႉႁိုင်ဝႃႈၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇႁၢႆၶႃႈ။ မိူဝ်ႈၼႆႉ ၶႃႈႁဝ်း ယိင်းႁိူၼ်းၶမ်းလႅင်းၶႃႈ မႃးႁူပ်ႉထူပ်းတူင်ႉတၵ်ႉဢူၺ်းၵေႃႉၶႃႈ ၵူႈဝၢၼ်ႈၵူႈမိူင်း ၵူႈဝၢၼ်ႈၵူႈဝဵင်းၶႃႈ။ မႂ်ႇသုင် ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ၸိုဝ်ႈသင်လၢႆလၢႆၶႃႈၼႆႉ တူင်ႉတၵ်ႉမႃး။ လိၵ်ႈတႆးၵေႃႈ မိူဝ်ႈလဵဝ် တိုၵ်ႉဢၢၼ်ႇလႆႈ ယူႇၼီႇၶူတ်ႉၶႃႈၼႃႇ။ သေႃႇၸီႇတႄႉၵေႃႈ ဢမ်ႇပႆႇဢၢၼ်ႇလႆႈၶႃႈ။ တိုၵ်ႉၶတ်းၸႂ်ႁဵတ်းႁႂ်ႈမၼ်းဢၢၼ်ႇလႆႈယူႇၼႆၶႃႈၼေႃႈ။ ဢူၺ်း လိုမ်းသႂ်ႇႁူဝ်ၶေႃႈမၼ်း။ ယူႇဝႃႈလိုမ်းသင်ၼႆ လိုမ်းသႂ်ႇႁူဝ်ၶေႃႈၶႃႈ။ ၵမ်းပေႃးယဝ်ႉ ၸင်ႇသႂ်ႇပၼ်ၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ လႆႈႁၢင်ႈႁႅၼ်းမႃး ဢပုမ်ႇဢွၼ်ႁူဝ်ၼိုင်ႈ လၢႆးႁႃလုၵ်ႈပႂ်ႉၼႆၶႃႈဝႃႈ။ ပုၼ်ႈတႃႇ ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၶဝ် ၸိူဝ်းၶႂ်ႈလႆႈလုၵ်ႈပႂ်ႉ မႂ်ႇႁၢင်ႈလီ လႅတ်းသႅဝ်း။ ဢၼ်ၶဝ်ႈမႃးတူၺ်းၾဵတ်ႉပုၵ်ႉၶႃႈ တေႃႈလဵဝ်ၼႆႉ ၸွင်ႇဝႃႈမီးၶႃႈ။ ဢၼ်ဝႃႈ ဢေႈ ၶႂ်ႈလႆႈလုၵ်ႈပႂ်ႉ တေဢဝ်လုၵ်ႈပႂ်ႉၸိူင်ႉႁိုဝ်လီၼႆ တင်းတိုၵ်ႉဝူၼ်ႉယူႇၼၼ်ႉၶႃႈ။ သဵင်ႁၢပ်ႇၼေႃႈ မိူၼ်ၶုၼ်ၼၢင်းတၼ်း။ မႂ်ႇသုင်ပီႈၼွင်ႉမိူင်းထႆး မႂ်ႇသုင်ပီႈၼွင်ႉမိူင်းတႆး ယဝ်ႉၵေႃႈ မိူင်းၶႄႇ မိူင်းလႂ်ထႅင်ႈ ဢၼ်ႁူႉမိူဝ်ႈလဵဝ်ၼႆႉ မီးယူႇသၢမ်မိူင်းၼႆၶႃႈၼေႃႈ။ ၼႆၶႃႈ လွၵ်းလၢႆးႁႃလုၵ်ႈပႂ်ႉၼႆၶႃႈၼေႃႈ။ ၵူၼ်းမိူဝ်ႈၵွၼ်ႇၶဝ်ၼႆၶႃႈဝႃႈ ဢၼ်ၼႆႉတႄႉပဵၼ်ၼႂ်းပပ်ႉထႆးၼႆၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ၵႆႉၵႆႉဢဝ်မႃးၶႆႈၼႄပီႈၼွင်ႉၶဝ်ယူႇ ဢူၺ်းၵေႃႉၶဝ်ယူႇၼႆၶႃႈၼႃႇ။ မိူဝ်ႈၼႆႉၵေႃႈ ၵႂႃႇႁၼ်ဢၢၼ်ႇငၢႆႈလႄႈ လီၶဝ်ႈၸႂ် မိူဝ်ႈၾဵတ်ႉပုၵ်ႉၵဝ်ႇၼႆၶႃႈၼေႃႈ သျၢၼ်းလေႇတီႇမိတ်ႉယူႇ ဢၼ်ၵဝ်ႇ ဢၼ်ပဵၼ်ၸိုဝ်ႈယိင်းႁိူၼ်းၶမ်းၼႆၼၼ်ႉၵေႃႈ ယၢမ်ႈၶႆႈၼႄဢပုမ်ႇဝႆႉတင်းၼမ် မၢႆ 1 တေႃႇထိုင် 30 ပၢႆ မိူဝ်ႈလဵဝ်ၼႆႉ ၵွႆပၢႆႈႁၢႆလၢႆပႅတ်ႈမူတ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၾဵတ်ႉပုၵ်ႉၵဝ်ႇလႅဝ်ၼႆၶႃႈ။ ဢေႃႈ ယွၼ်ႉၼၼ်လႄႈ ဢပုမ်ႇၵေႃႈႁၢႆမူတ်း ဢူၺ်းၵေႃႉ ဢၼ်ယၢမ်ႈမႃးၾေႃးလူဝ်း တိတ်းတၢမ်းဝႆႉၵေႃႈႁၢႆမူတ်း ဢူၺ်းၵေႃႉ ဢၼ်ပဵၼ်ဢူၺ်းၵေႃႉဢူၺ်းသေႇၵၼ်ၸိူဝ်းၼၼ်ႉၵေႃႈ ႁၢႆၵႂႃႇမူတ်းမူတ်းၶႃႈၼႃႇ။ ၸင်ႇလႆႈတင်ႈမႃး ၾဵတ်ႉပုၵ်ႉဢၼ်မႂ်ႇၼႆၶႃႈ။ ဢေႃႈ မိူဝ်ႈလဵဝ် ဢၼ်ဢူၺ်းၵေႃႉၶဝ်လႆႈႁၼ်ယူႇၼႆႉ ပဵၼ်ၾဵတ်ႉပုၵ်ႉဢၼ်မႂ်ႇၶႃႈ။ သဵင်ႁၢပ်ႇၼေႃႈ မၼ်းမိူၼ်ၸႂ်ဢႃႈ မိူၼ်ႁၢင်ႈမၼ်းလႆလၢတ်ႈဢွၵ်ႇလင်လင်ၸိူင်ႉၼၼ် ဢမ်ႇႁၼ်ၸႂ်မိူၼ်ၼႆၵေႃႈဢမ်ႇႁူႉ။ မိူဝ်ႈၼႆႉၵေႃႈ တၢၵ်ႇၾူၼ်ယွႆႈဢိတ်း ဝတ်းၵေႃႈ တေၶႂ်ႈမႃးမႂ်ႇထႅင်ႈၵမ်း။ မႃးၶႃႈဢေႃႈ မိူဝ်ႈၼႆႉ တီႈတူၼ်ႈတီး ၾူၼ်တူၵ်းတင်းဝၼ်းၶႃႈ။ တီႈဝဵင်းယွင်ႁူၺ်ႈတႄႉၵေႃႈ တေႃႈတေမႃးဢိတ်းၼိုင်ႈၵူၺ်း မႃးႁႂ်ႈၶဝ်ႈၸိုဝ်ႈၵူၺ်းၶႃႈ ၽွၵ်ႈၽႅၵ်ႈ ဢမ်ႇပေႃးမႃးတႄႉတႄႉဝႃႈဝႃႈၼႆၶႃႈၼေႃႈ။ လိၵ်ႈထႆးၵေႃႈ ဢၢၼ်ႇလႆႈယူႇၶႃႈ။ လိၵ်ႈမၢၼ်ႈၵေႃႈ သေႃႇၸီႇၵေႃႈလႆႈယူႇ ယူႇၼီႇၶူတ်ႉၵေႃႈလႆႈယူႇ ၵူၺ်းၵႃႈ လိၵ်ႈတႆးသေႃႇၸီႇၼႆႉ ပဵၼ်သင်ၵေႃႈဢမ်ႇႁူႉ မၼ်းပႆႇၶဝ်ႈမႃးၶႃႈ။ တိုၵ်ႉၶတ်းၸႂ်ယူႇၼႆၶႃႈၼႃႇ ၵွပ်ႈပိူဝ်ႈဝႃႈ ႁဝ်းၵေႃႈဢမ်ႇၸႂ်ႈၵူၼ်းၵႅင်ႇ ၵူၼ်းလူင်ႉလႅၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁဝ်းမႃးတႄႇဢဝ်ၶႃႈၼေႃႈ ၵူဝ်လႆႈၼွၼ်းလိုၵ်ႉၵူင်ၼၼ်ႉယဝ်ႉၶႃႈ။ ၵမ်ႈၽွင်ႈဝႃႈ ပီႈဢၼ်ၶမ်းၼႆႉ ဢၼ်တီႈ ဢပုမ်ႇပီႈဢၼ်ၶမ်းၼႆႉ ၶႃႈတူၺ်းႁူဝ်ၶေႃႈၵူၺ်း ၶႃႈဢမ်ႇလႆႈၶဝ်ႈၵႂႃႇထွမ်ႇတၢင်းၼႂ်းမၼ်း ၵွပ်ႈပိူဝ်ႈဝႃႈ ငိုၼ်းသဵင်ႈၼမ်ၼႆၶႃႈဝႃႈ။ ၵေႃႈပွင်ႇၸႂ်ပၼ်ၵၼ်ယူႇၶႃႈၼေႃႈ။ ပေႃးလႆႈတူၺ်းၾရီး မိူဝ်ႈလႂ်ၵေႃႈ ၸင်ႇတူၺ်းၶႃႈလႄႈၼႃႇ။ ဢေႃႈၶႃႈ လၢႆးႁႃလုၵ်ႈပႂ်ႉၶႃႈၼႃႇ ဢပုမ်ႇလၢႆးႁႃလုၵ်ႈပႂ်ႉၶႃႈ။ ၵူၼ်းမိူဝ်ႈၵွၼ်ႇၶဝ်လၢတ်ႈဝႃႈ ပေႃးၶႂ်ႈႁူႉဝႃႈ လုၵ်ႈယိင်းသၢဝ်ၽႂ် ၶႅမ်ႉလႅပ်ႈ တႃႇတေဢဝ်မႃးႁဵတ်းလုၵ်ႈပႂ်ႉၼႆၶႃႈၼေႃႈ ပိူၼ်ႈဢွၼ်ၵၼ်လၵ်ႉမိူဝ်းထွမ်ႇသဵင် တမ်ၼမ်ႉၽိတ်ႉၼႆၶႃႈဝႃႈ။ ပေႃးတမ်ၼမ်ႉၽိတ်ႉ ပေႃး ပူၵ်းၼႆ ၸိူင်ႉၼႆ မိူၼ်ၸိူင်ႉဝႃႈ တမ်သဵင်ယၢၼ်းယၢၼ်းႁၢင်ႇႁၢင်ႇ ၸိူင်ႉၼႆၶႃႈၼေႃႈ။ ဢမ်ႇလႆႈလွင်ႈၼႆၶႃႈဝႃႈၼႃႇ။ ၶဝ်ဝႃႈမၼ်းပႆႇလႆႈလွင်ႈ မၼ်းတေၶီႈၶၢၼ်ႉဢိူၼ်ႈဢိူဝ်ႈဢိတ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးတမ်ၼမ်ႉၽိတ်ႉၼႆ ၵမ်းလင်ႁေ ၵမ်းႁမ်ႉပေႃးလင်ႁေ ၵမ်းဝႆးႁေ ၵမ်းထိူင်းႁေ ပေႃးၸိူင်ႉၼၼ်ၵေႃႈ လႆႈဝႃႈ ၸႂ်ၼႆႉမၢၼ်ႇၼႆၶႃႈဝႃႈ။ ဢမ်ႇသင်ႇတေႃႇမႃး တေၸၢင်ႈဢဝ်သၢၵ်ႇတမ်ၼမ်ႉၽိတ်ႉၼၼ်ႉ ထုပ်ႉႁူဝ်လုၵ်ႈၸၢႆးႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ထႅင်ႈၵေႃႉၼႆႉၵေႃႈ သဵင်ၵေႃႈလင်လီ တမ်ၵေႃႈ သဵင်တမ်ၵေႃႈ ၽဵင်ႇလီၼႆၶႃႈဝႃႈ ဢမ်ႇလွႆးဢမ်ႇထိူင်းၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ လႆႈဝႃႈ ၵိုင်ႇတၢၼ်ႇလီလႄႈ ဢဝ်မႃးႁဵတ်းလုၵ်ႈပႂ်ႉၼႆၶႃႈၼေႃႈ။ ၼႆႉ ဢၼ်ၵဝ်ႇမႃးၶႃႈ မၼ်းၼႆႉ မိူဝ်ႈလဵဝ်ၼႆႉ တူဝ်ယႂ်ႇၼႃႇၶႃႈၼႃႇ။ ၼွင်ႉမႃးႁွင်ႉၶႃႈ ဢိၼ်းလူး။ ၵူၼ်းၵဝ်ႇၼႆႉ ဢမ်ႇၸႂ်ႈမႃဢွၼ်ႇၵဝ်ႇၶႃႈ။ ဢေႃႈၶႃႈ ၵေႃႈမီးယူႇသၢမ်ၵေႃႉၼၼ်ႉၼႃႇၼေႃႈ၊ ႁဝ်းလူဝ်ႇလႆႈလိူၵ်ႈဢဝ် ဢၼ်သဵင်တမ်ၼမ်ႉၽိတ်ႉ လင်လင် ႁေၵေႃႈ ၵႂႃႇမၢၼ်ႇမၢၼ်ႇၼၼ်ႉၶႃႈၼေႃႈ၊ ဢမ်ႇဝႆးဢမ်ႇထိူင်းၼႆၶႃႈ။ ယဝ်ႉၵေႃႈ ၵမ်းၼႆႉ မၢင်ၸိူဝ်းတေဝႃႈ ဢေႈ လၢႆးႁႃလုၵ်ႈပႂ်ႉလႆႈ ႁဝ်းႁူႉ ၵမ်းၼႆႉ ငၢႆႈငၢႆႈ ၵမ်းလဵဝ် ၵႂႃႇထွမ်ႇသဵင်တမ်ၼမ်ႉၽိတ်ႉၵူၺ်းၼႆ။ ၵမ်းၼႆႉ လၢႆးႁႃလုၵ်ႈၶူၺ်လူး တေလႆႈႁႃလုၵ်ႈၶူၺ်ၸိူင်ႉႁိုဝ်ၼႆ မၢင်ၸိူဝ်းၵေႃႈ တေဢမ်ႇၸႂ်ႈတႃႇႁႃလုၵ်ႈၶူၺ်ၼၼ်ႉၼေႃႈ၊ တႃႇႁႃၽူဝ် တႃႇႁႃပေႃႈၸဝ်ႈႁိူၼ်း ဢၼ်တေမႃးယူႇသဝ်းၵိၼ်သၢင်ႈၸွမ်းႁဝ်း ႁဝ်းတေလႆႈတူၺ်းၸိူင်ႉႁိုဝ်ၼႆၶႃႈၼႃႇ။ ၼႂ်းပပ်ႉၼႆႉ မၼ်းဝႃႈဝႆႉတႄႉၵေႃႈ ႁႂ်ႈၵႂႃႇလၵ်ႉလွမ်တူၺ်းမိူင်း ဝႆႈၽြႃးၼႆၶႃႈဝႃႈ။ ဝႆႈၽြႃး ဝႆႈႁဵတ်းၸိူင်ႉႁိုဝ်။ ပေႃးဝႆႈၽဵင်ႇၽဵင်ႇ ဝႃႈၸိူင်ႉဝႃႈ ဝႆႈၸိူင်ႉၼႆ ငဝ်ႈတေႃႇပၢႆ တေႃႇပေႃးယဝ်ႉ ၸႂ်ႉလႆႈၶႃႈ။ ဝႆႈၵေႃႈဝႆႈမႃး မိုဝ်းငေႃးမႃး ငေႃးမႃး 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 မိုဝ်းလူင်းမႃး လူင်းမႃး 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 ႁႂ်ႈလူင်းၵႂႃႇၽႅဝ်တၢင်းတႂ်ႈ။ ပေႃးၸိူင်ႉၼၼ် ဢမ်ႇလႆႈလွင်ႈၼႆၶႃႈဝႃႈ။ ၵွပ်ႈသင်ၼႆ တေႃႈၼင်ႇ မိုဝ်းမၼ်းသွင်ၶွၼ် ဢၼ်မၼ်းဢဝ်ဝႆႈသႃ ၽြႃးပဵၼ်ၸဝ်ႈၼၼ်ႉ မၼ်းယင်းဢမ်ႇဝႆႉလႆႈတီႈၵဝ်ႇတီႈလဵဝ်ၶႃႈႁႃႉ။ ဢမ်ႇဝႆႉလႆႈငဝ်ႈတေႃႇပၢႆၼၼ်ႉၼေႃႈ၊ တေႃႇပေႃးသုတ်းၼႆ မၼ်းဢမ်ႇဝႆႉလႆႈၵေႃႈ တူၵ်းၵႂႃႇ တူၵ်းၵႂႃႇ တူၵ်းၵႂႃႇၼႆ တေႃႇမိုဝ်းမၼ်းၵေႃႈ တေဢမ်ႇပေႉလႆႈၼႆၶႃႈဝႃႈ။ တႃႇတေမႃးပႄႉၵွၼ်းၼႃႈႁိူၼ်းၼိုင်ႈလင်ၼႆႉ ဢမ်ႇထၢင်ႇယူဝ်ႉၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈဝႃႈ။ ဢၼ်ၼႆႉပဵၼ်လၢႆးလိူၵ်ႈပီႈၼွင်ႉထႆးၶဝ်ၶႃႈၼေႃႈ၊ လၢႆးလိူၵ်ႈပီႈၼွင်ႉတႆးၶဝ်တႄႉ တေမီးလၢႆးလႂ်ထႅင်ႈဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝႃႈၸိူင်ႉၼၼ်ဝႆႉၼႆၶႃႈၼေႃႈ။ ပေႃးၸိူင်ႉၼၼ် ၵႂႃႇတူၺ်းတီႈၵျွင်းမုၼ်ၸဝ်ႈၶႃႈ။ ၵေႃႉလႂ်ဝႆႈၽြႃးၸိုဝ်ႈၸႂ်ႈၼႆၵေႃႈ တူၺ်းဝႆႉၼၼ်ႉၶႃႈၼေႃႈ။ ၵူၺ်းၵႃႈ ယႃႇပေပၼ်ၶဝ်ႁူႉတူဝ်ၶႃႈၼႃႈ။ ပေႃးၶဝ်ႁူႉတူဝ်ၼႆ ၵမ်းၶဝ်ၵေႃႈႁဵတ်းဢသၢင်ႇၼၼ်ႉၼႃႇၼေႃႈ။ ဢသၢင်ႇႁၢင်ႈႁဵတ်းၼႆႉ ႁဵတ်းၼႄတေႃႇၼႃႈႁဝ်းၵူၺ်း ၽိူဝ်ႇဝၢႆးလင်ႁဝ်းမႃး ၶဝ်ဝႆႈၽြႃးတႄႉ ဢမ်ႇၸႂ်ႈလၢႆးၼႆ မိုဝ်းမိင်ႇၼိူဝ်ၽၢၵ်ႇပုၼ်ႉၼႃႇၶႃႈၼႃႈ။ ဢေႃႈၶႃႈ ၵမ်းၼႆႉ ႁဝ်းသိုပ်ႇၵႂႃႇထႅင်ႈၼႆၶႃႈၼေႃႈ။ တႄႇၶဝ်ႈၼႂ်းၼိူဝ်ႉဢေႃႈၶႃႈၼႃႈ၊ ၼိူဝ်ႉလိူင်ႈ လွင်ႈတၢင်းမၼ်းတႄႉ မီးၸိူင်ႉၼင်ႇၼႆၶႃႈ။ မိူဝ်ႈၵူႈပွၵ်ႈ မီးလုင်းပေႃႈမၢႆႈၵေႃႉၼိုင်ႈၼႆၶႃႈဝႃႈ၊ သမ်ႉမီးလုၵ်ႈၸၢႆးမႃဢွၼ်ႇၵေႃႉၼိုင်ႈႁေၼႆ မၼ်းႁဵတ်းၵိၼ်ၵၢၼ် ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇၼၼ်ႉၶႃႈၼေႃႈ။ တႄႇၸဵမ်မၢၵ်ႇၸွၵ်း မၢၵ်ႇႁွၼ်ၵႆႇ မၢၵ်ႇဢီႈသင်လၢႆလၢႆ ဢမ်ႇႁူႉၶႃႈ၊ ၼႂ်းသူၼ်ၶဝ် မၢၵ်ႇမူင်ႈမၢၵ်ႇလၢင်းၼၼ်ႉၶႃႈၼေႃႈ။ ၽုၵ်ႇဝႆႉၵူႈမဵဝ်းမဵဝ်းႁေလႄႈ ဢဝ်ၶၢႆၵိၼ်ၼၼ်ႉၶႃႈၼေႃႈ။ မီးၶႃသွင်ၵေႃႉပေႃႈလုၵ်ႈၵူၺ်းၼႆၶႃႈဝႃႈ၊ ပေႃႈမၢႆႈႁေ လုၵ်ႈၸၢႆးႁေ။ ၵမ်းၼႆႉ မီးဝၼ်းၼိုင်ႈၼႆၶႃႈ မၼ်းႁွင်ႉလုၵ်ႈၸၢႆးမၼ်းမႃးႁေၵေႃႈ မႃးဢုပ်ႇၼၼ်ႉၼႃႇၼေႃႈ။ လုၵ်ႈၸၢႆးပေႃႈ ပီၼႆႉ ဢသၢၵ်ႈၵႃႈႁိုဝ်ဢေႃႈ ၼႆဝႃႈၼေႃႈ။ လုၵ်ႈၸၢႆးၵေႃႈလၢတ်ႈဝႃႈ 25 ယဝ်ႉၶႃႈပေႃႈ ၼႆၼေႃႈ။ ၽိူဝ်ႇဝႃႈ 25 ယဝ်ႉၼႆ ဢလူဝ်း လုၵ်ႈၵဝ် 25 ၼႆႉ လီလႆႈတႄႇၼႃႈႁိူၼ်းဢေႃႈ၊ လီလႆႈမီးမေးဢေႃႈ ၼၼ်ႉၶႃႈၼေႃႈ။ ၽိူဝ်ႇဝႃႈၸိူင်ႉၼၼ်ၼႆ လုၵ်ႈၸၢႆးမၼ်းၵေႃႈ သမ်ႉလၢတ်ႈဝႃႈ ပေႃႈ ၼႆဝႃႈ ၵႃႈပၢၼ်တေႃႈလဵဝ်ၼႆႉ ၽူႈယိင်းလီ ဢၼ်မေႃႁူႉၵၢၼ်ၼႃႈႁိူၼ်း၊ ၽူႈယိင်းလီ ဢၼ်မေႃႁၵ်ႉၸဝ်ႈၽူဝ် ႁၵ်ႉလုၵ်ႈႁၵ်ႉလၢင်း ႁၵ်ႉပေႃႈၸဝ်ႈမႄႈၸဝ်ႈၼၼ်ႉ မၼ်းပေႃးသူမီး ၼႆဝႃႈ။ ၵမ်ႈၼမ်ၼႆႉ တေၵုမ်ႇႁဵတ်းႁၢင်ႈႁဵတ်းၽၢင်ႁေၵေႃႈ လႄႇႁိူၼ်းဢွင်ႇႁိူၼ်းၸၢၼ်းၼၼ်ႉၼေႃႈ၊ လႄႇဝၢၼ်ႈတႂ်ႈမိူင်းၼိူဝ်ၼႆ ၵုမ်ႇပဵၼ်ၸိူင်ႉၼၼ်ၵူၺ်း ၼႆၶႃႈဝႃႈ။ ယဝ်ႉၵေႃႈ ၵုမ်ႇႁဵတ်းႁၢင်ႈၶဝ်ႁေ တႅမ်ႈၶူၼ်တႃႁေ ယွမ်ႉသူပ်းႁေ ယွမ်ႉၵႅမ်ႈၶွင်ႁေ ပၼ်ႇတူဝ်ၶဝ်ယူႇတီႈၼႃႈမၢၼ်ႇၸမ်ႈၼၼ်ႉ တင်းဝၼ်းတင်းဝၼ်းဢေႃႈ ပေႃႈဢိူၺ်း ၼႆဝႃႈ။ ပေႃးၸိူင်ႉၼၼ်ၼႆ တေႁဵတ်းၸိူင်ႉႁိုဝ်လႃႇ ၼႆ လုၵ်ႈပႆႇၶႂ်ႈလႆႈၼၼ်ႉၼႃႇၼေႃႈ။ မၼ်းဝႃႈၸိူင်ႉၼႆ ၼႆဝႃႈ။ ၽိူဝ်ႇဝႃႈၼၼ်ၼႆ ၵေႃႉပဵၼ်ပေႃႈၵေႃႈလၢတ်ႈဝႃႈ လုၵ်ႈဢိူၺ်း ၼႆဝႃႈ မီးၵူၼ်းၸိူင်ႉၼၼ်ၵေႃႈ ၵူၼ်းလီလီၵေႃႈ တေမီးယူႇသႄႈ ပေႃးတေလႆႈႁႃမႅင်ႇၼႄ ၼႆၶႃႈဝႃႈၼႃႇ။ ၽိူဝ်ႇဝႃႈၸိူင်ႉၼၼ်ၼႆၵေႃႈ မၼ်းၸၢႆးၵေႃႈဝႃႈ ဢေႃႈ ပေႃးႁႃလႆႈ ၽူႈယိင်းလီ ဢၼ်မီး ၼမ်ႉၵတ်ႉတၢင်းၶႅၼ်ႇ ၽူႈယိင်းတဵမ်ထူၼ်ႈၼၼ်ႉၼႆ ႁႃမႃးၶႃႈလႄႈၼႆ ဝႃႈၸိူင်ႉၼႆ ၶိုၼ်းပေႃႈမၼ်းၼႆၶႃႈၼေႃႈ။ ၵေႃႈ ၵမ်းၼႆႉ ပေႃႈမၼ်းၵေႃႈ ၸင်ႇၵွႆႈၵႂႃႇ ၸႂ်ႉၵူၼ်းႁဵတ်းၵၢၼ်ၼႂ်းသူၼ်ၼၼ်ႉၶႃႈၼေႃႈ ပိတ်းမၢၵ်ႇၸွၵ်းၼႆၶႃႈဝႃႈ မႃးသႂ်ႇၼႂ်းလေႃႉထူဝ်းလမ်းၼိုင်ႈ သႂ်ႇမႃးတဵမ်တဵမ်ၼႆၶႃႈဝႃႈၼႃ။ ပေႃးဝႃႈသႂ်ႇမႃးတဵမ်ယဝ်ႉၼႆ မၼ်းၵေႃႈထူဝ်းလေႃႉၼၼ်ႉၼႆ ၵႂႃႇၼႂ်းဝၢၼ်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ၵႃႈဝႃႈမၼ်းတေတၼ်းလႆႈၵႂႃႇလၢႆဝၢၼ်ႈၵေႃႈ ဢမ်ႇႁူႉၼေႃႈ။ ဢမ်ႇၼၼ်ၵေႃႈ ၼႂ်းဝၢၼ်ႈၶဝ်ၵူၺ်းႁိုဝ်ၼႆၶႃႈၼႃ။ ဢေႃႈၶႃႈ ၼႂ်းလေႃႉထူဝ်းမၼ်းၼၼ်ႉ မၢၵ်ႇၸွၵ်းတဵမ်ပိုၵ်းပိုၵ်းၶႃႈၼႃ ၼႆႉ မၢၵ်ႇၸွၵ်း ႁေ ဢဝ်ၵေႃႈထူဝ်းၵႂႃႇၼႂ်းဝၢၼ်ႈၼႆၶႃႈဝႃႈ။ ၽိူဝ်ႇဝႃႈၵႂႃႇၽႅဝ်ၼႂ်းၵၢင်ဝၢၼ်ႈၼၼ်ႉၼႆ မၼ်းၵေႃႈႁွင်ႉပၢဝ်ႇၼၼ်ႉၼႃႇၼေႃႈ။ ပေႃႈမႄႈပီႈၼွင်ႉၼႆဝႃႈ သၢဝ်ၵႄႇမႄႈမၢႆႈ ၽႂ်သေဢမ်ႇဝႃႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼႂ်းဝၢၼ်ႈၼႂ်းသူၼ်တင်းသဵင်ႈၶႃႈ။ ႁိူၼ်းလႂ်သေဢမ်ႇဝႃႈ သင်ၸိူဝ်ႉဝႃႈမီးလုၵ်ႈယိင်းၼၢင်းသၢဝ် ၶႅၼ်းတေႃႈ ပတ်းဢဝ်ယႂ်းၵုင်ႇၵၢဝ်သေလႄႈ မႃးလႅၵ်ႈဢဝ်မၢၵ်ႇၸွၵ်းၶႃႈသေၵမ်း။ ပေႃးဝႃႈလႆႈယႂ်းၵုင်ႇၵၢဝ်မႃးၼမ်ၼႆၵေႃႈ ၶႃႈတေပၼ်မၢၵ်ႇၸွၵ်းၼမ်ၶႃႈဢေႃႈ ၼႆၶႃႈဝႃႈၼႃ။ ဝႃႈၸိူင်ႉၼႆႁေ ၵမ်းၼႆႉ ပၢဝ်ႇလူင်းၵႂႃႇၼႂ်းဝၢၼ်ႈ ထူဝ်းလေႃႉထူဝ်းမၢၵ်ႇၸွၵ်းႁေၵႂႃႇၼၼ်ႉၶႃႈၼေႃႈ။ ၵမ်းၼႆႉ တေဢဝ်သၢဝ်လူင် မႄႈႁၢင်ႉ မႄႈမၢႆႈ မႄႈႁိူၼ်း ၵိုၼ်းၵႅၼ်ႇၶႃႈ ၵေႃႈပတ်းဢဝ်ယႂ်းၵုင်ႇၵၢဝ်ၶဝ်ႁေလႄႈ မႃးလႅၵ်ႈဢဝ်မၢၵ်ႇၸွၵ်းၼႆၶႃႈဝႃႈ။ ပေႃးလႆႈမႃးဢေႇၵေႃႈ လႆႈမၢၵ်ႇၸွၵ်းဢေႇ၊ ပေႃးလႆႈယႂ်းၵုင်ႇၵၢဝ်မႃးၼမ်ၵေႃႈ လႆႈမၢၵ်ႇၸွၵ်းၼမ်ၼႆၶႃႈၼႃ။ ႁဵတ်းၸိူင်ႉၼၼ်ႁေၵေႃႈ လႆႈမၢၵ်ႇၸွၵ်းမိူဝ်းတင်းၼမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁမ်ႉမီးယူႇ ႁိူၼ်းမႄႈမၢႆႈလင်ၼိုင်ႈၼႆၶႃႈဝႃႈ မီးလုၵ်ႈယိင်းသၢဝ်သၢမ်ၵေႃႉ။ ႁိူၼ်းမႄႈမၢႆႈလင်ၼိုင်ႈၶႃႈၼႃ မီးလုၵ်ႈယိင်းသၢဝ်သၢမ်ၵေႃႉ မၼ်းလၢတ်ႈဝႃႈ လုင်းလုင်းၼႆဝႃႈ ပေႃးတေမႃးထႅင်ႈပွၵ်ႈၼိုင်ႈၼႆ လၢတ်ႈမႃးဢွၼ်တၢင်းလေႃႇ ႁဝ်းတေလႆႈပတ်းဝႆႉၼႆဝႃႈ မီးၼမ်ႁဵတ်းၼႆဢေႃႈ ၼႆၶႃႈၼႃ။ ပွၵ်ႈၼႆႉၼႆႉ လႆႈမႃးထူင်လဵဝ်ၵူၺ်းၼႆၶႃႈဝႃႈ ပေႃးမႃးပွၵ်ႈတေမႃးၼႆ လၢတ်ႈဝႆႉဢွၼ်တၢင်းၼႆ ႁဝ်းတေပတ်းဝႆႉမႅင်ႇၼမ်ၼမ်ၼႆဝႃႈ မီးၼမ်ၼႃႇ ႁိူၼ်းႁဝ်းၼႆႉၼႆၶႃႈဝႃႈ။ မီးလုၵ်ႈယိင်းသၢဝ်သၢမ်ၵေႃႉ ၵွပ်ႈပိူဝ်ႈဝႃႈ ဢမ်ႇၵႆႉပတ်းႁိူၼ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ယႂ်းၵုင်ႇၵၢဝ်ၼႆႉ ၼမ်ဝႃႈၼမ်ၼႆၶႃႈဝႃႈ။ ၶုၼ်ၼၢင်းတၼ်ၼေႃႈ သဵင်ၵေႃႈႁၢပ်ႇ ႁၢပ်ႇဢၼ်ၵဝ်ႇပႆႇႁၢႆ တေလႆႈႁၢပ်ႇဢၼ်မႂ်ႇဢဝ်ၶႃႈၼႃႇ။ ဢေႃႈၶႃႈ ၵမ်းၼႆႉၵေႃႈ ႁဵတ်းၸိူင်ႉၼၼ်ႁေၼႆ မၼ်းၵေႃႈ တူၺ်းၸွမ်းၼၼ်ႉၶႃႈၼေႃႈ ႁိူၼ်းလႂ်မီးယႂ်းၵုင်ႇၵၢဝ်ဢေႇႁေပိူၼ်ႈၼၼ်ႉၶႃႈၼႃႇ ၵေႃႉလႂ်လႅပ်ႈတေဢဝ်မႃးပဵၼ်လုၵ်ႈပႂ်ႉမၼ်းလႆႈၼႆ တူၺ်းၸွမ်း တူၺ်းၸွမ်း ၽိူဝ်ႇၵမ်းလိုၼ်းသုတ်းမႃး မႃးၽႅဝ် တေလႆႈဝႃႈ ႁၢင်ဝၢၼ်ႈၼႆၶႃႈၼေႃႈ ႁၢင်ဝၢၼ်ႈ ႁိူၼ်းဢၼ်တီႈယူႇႁၢင်ဝၢၼ်ႈသုတ်းသုတ်း ႁမ်ႉမီးသၢဝ်ဢွၼ်ႇဢိတ်းၵေႃႉၼိုင်ႈၼႆၶႃႈဝႃႈ ယိပ်းတင်းယႂ်းၵုင်ႇၵၢဝ်ဢွၼ်ႇဢိတ်းၼိုင်ႈၼႂ်းမိုဝ်းႁေလႄႈ ဢွၵ်ႇမႃးၼႆၶႃႈဝႃႈ လုင်းဢိူၺ်လုင်းၼႆဝႃႈ ၶႃႈဢဝ်ယႂ်းၵုင်ႇၵၢဝ်မႃးလႅၵ်ႈဢဝ် မၢၵ်ႇၸွၵ်းလုင်းႁဝ်းဢေႃႈၼႆၶႃႈဝႃႈၼႃ။ ၵူၺ်းၵႃႈ ၼႂ်းႁိူၼ်းၶႃႈၼႆႉ ၶႃႈပတ်းၵူႈဝၼ်းၵူႈဝၼ်းလႄႈ မၼ်းဢမ်ႇမီးယႂ်းၵုင်ႇၵၢဝ် မၼ်းဢမ်ႇမီးယုၵ်ႉယၵ်ႉႁင်းၶႃႈၼႆၶႃႈဝႃႈ။ လုင်းၼႆႉမၼ်းလၢတ်ႈဝႃႈ လိူဝ်သေဢဝ်ယႂ်းၵုင်ႇၵၢဝ် ႁမ်ႉဢဝ်ယုၵ်ႉယၵ်ႉၸွမ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ယုၵ်ႉယၵ်ႉတဵမ်လေႃႉထူင်းလူင်းဝႆႉတေႃႈလဵဝ် မၢၵ်ႇၸွၵ်းၼႆႉ ပိူၼ်ႈဢဝ်ၵႂႃႇမူတ်းယဝ်ႉၶႃႈ။ ၵမ်းလိုၼ်းသုတ်းၵေႃႈ မႃးၺႃးဢီႇၼွင်ႉၵေႃႉၼႆႉၼၼ်ႉၶႃႈၼေႃႈ ၼႆၶႃႈ။ ၼွင်ႉယိင်းဢွၼ်ႇၵေႃႉၼႆႉ ပႃးတင်းယႂ်းၵုင်ႇၵၢဝ် ႁႂ်ႈယုၵ်ႉယၵ်ႉဢွၼ်ႇဢိတ်းၼိုင်ႈ ၼႂ်းမိုဝ်းဢွၼ်ႇၼၼ်ႉႁေလႄႈ မႃးလႅၵ်ႈၼႆၶႃႈဝႃႈ။ ၽိူဝ်ႇဝႃႈၸိူင်ႉၼၼ်ၼႆ ၵမ်းၼႆႉ လုင်းၼႆႉၵေႃႈႁမ်ႉဝႃႈ တၢင်းဝၢၼ်ႈၼႆႉ မီးႁိူၼ်းၼႆႉ ႁႂ်ႈလႅပ်ႈတေလႆႈလွင်ႈဢိတ်းၼၼ်ႉၶႃႈၼေႃႈ။ ဝႃႈၸိူင်ႉၼၼ်ႁေၵေႃႈဝႃႈ တူၺ်းမိူၼ်ၸိူင်ႉဝႃႈ လွင်ႈလၢတ်ႈၸႃမၼ်းၵေႃႈ မီးလွင်ႈယဵၼ်ငႄႈၼၼ်ႉၶႃႈၼႃႇၼေႃႈ။ ၸွင်ႇၸႂ်ႈႁႃႉၼႆဝႃႈ ယုၵ်ႉယၵ်ႉႁိူၼ်းၼၢင်းၶဝ်ၼႆႉ မီးၵႃႈၼႆႉ ငႆႈၸႂ်ယူႇႁႃႉၼႆ လုင်းယွၼ်းၶဝ်ႈမိူဝ်းတူၺ်းဢိတ်းၸွင်ႇလႆႈၼႆဝႃႈၼႃ။ မၼ်းဝႃႈၸိူင်ႉၼႆၼႆၶႃႈဝႃႈ။ ၼၢင်းဢွၼ်ႇၵေႃႉၼၼ်ႉၵေႃႈဝႃႈ ၶဝ်ႈမႃးၶႃႈလႄႈၼႆၵေႃႈ ႁွင်ႉၶဝ်ႈမိူဝ်းၼႂ်းႁိူၼ်းၶဝ်။ ၽိူဝ်ႇဝႃႈႁွင်ႉၶဝ်ႈမိူဝ်းၼႆ လုင်းၼၼ်ႉၵေႃႈ မိူဝ်းတူၺ်းၼၼ်ႉၶႃႈၼေႃႈ ႁႅၼ်တူၺ်း သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ယႂ်းၵုင်ႇၵၢဝ်ၵေႃႈမီးၼႆၶႃႈဝႃႈ ယုၵ်ႉယၵ်ႉၵေႃႈမီး ၽုၼ်မုၵ်ႉၵေႃႈမီးၼႆၶႃႈဝႃႈၼႃ လႆႈဝႃႈၵႆႉတႄႉၼၼ်ႉၶႃႈၼေႃႈ။ ႁေၵေႃႈ ၵမ်းၼႆႉ ၽိူဝ်ႇဝႃႈၸိူင်ႉၼၼ်ၼႆ မၼ်းၵေႃႈလႆႈၸႂ်ၼၼ်ႉၶႃႈၼေႃႈ။ ၶိုၼ်ႈမိူဝ်းၼိူဝ်ႁိူၼ်းၼႆ မိူဝ်းယွၼ်းၵိၼ်ၼမ်ႉၵွၵ်းႁေ မိူဝ်းလဵပ်ႈႁဵၼ်းတူၺ်းႁိူၼ်းဢဝ်ၼႆၵေႃႈ မူတ်းၸႂ်လီၶႅမ်ႉလႅပ်ႈၼႆ မၼ်းၵေႃႈၶိုၼ်းလူင်းႁိူၼ်းမိူဝ်းႁေ ၽိူဝ်ႇထႅင်ႈဝၼ်းၼိုင်ႈမႃးၼႆၶႃႈဝႃႈ။ လုင်းၼၼ်ႉၵေႃႈ လႆႈႁၢင်ႈႁႅၼ်းတူဝ် မိူဝ်းယွၼ်းဢဝ် သၢဝ်ဢွၼ်ႇဢိတ်းမိူဝ်ႈၵႆႈၼၼ်ႉမႃး တႃႇတေပဵၼ်လုၵ်ႈပႂ်ႉၼႆၶႃႈဝႃႈၼႃ။ ၵမ်းၶႃႈၼႃ။ ၼႂ်းၼႆႉသမ်ႉ ပုၼ်ႈတႃႇ ပေႃႈမႄႈၼၢင်းဢဵၵ်ႇၼႆႉ မီးဢမ်ႇမီးၼႆ မၼ်းၵေႃႈဢမ်ႇလႆႈလၢတ်ႈဝႆႉၶႃႈၼေႃႈ။ ၼၢင်းၸိူင်းၼႆႉၶႃႈၼႃႇ မီးႁိုဝ်ဢမ်ႇမီးႁိုဝ်ၼႆၵေႃႈ ဢမ်ႇလႆႈလၢတ်ႈဝႆႉၶႃႈ။ ၵမ်းလိုၼ်းသုတ်းမႃးၵေႃႈ လၢတ်ႈထိုင်ဝႃႈ လုင်းသထေးၵေႃႉၼႆႉၼၼ်ႉၶႃႈၼေႃႈ မိူဝ်းယွၼ်းဢဝ်မၼ်းၼၢင်းမႃးႁဵတ်းလုၵ်ႈပႂ်ႉ မႃးၶိုၼ်ႈပႂ်ႉမၼ်းၼၼ်ႉၶႃႈၼေႃႈ။ မႃးယူႇတီႈႁိူၼ်းၶဝ်ႁေ ၼၢင်းၵေႃႉၼႆႉၼႆႉ ႁူႉၵၢၼ်ႁိူၼ်းၵၢၼ်ယေး လုၵ်ႉၵေႃႈလုၵ်ႉၸဝ်ႉဢွၼ်တၢင်းၽူဝ် ၼွၼ်းၵေႃႈၼွၼ်းလိုၼ်းၽူဝ်ၼၼ်ႉၶႃႈၼေႃႈ။ ႁေၵေႃႈ ႁဵတ်းၵၢၼ်ႁိူၼ်းၵၢၼ်ယေးလႆႈလီလီငၢမ်းငၢမ်းၼႆၶႃႈဝႃႈ သမ်ႉမေႃလုမ်းလႃးၸဝ်ႈၽူဝ်ထႅင်ႈၼႆၶႃႈဝႃႈၼႃႇ။ ႁဵတ်းၸိူင်ႉၼၼ်ႁေၼႆ လုင်းသထေးၵေႃႉၼႆႉၵေႃႈ ထုၵ်ႇဢူၵ်းထုၵ်ႇၸႂ် မႅၼ်ႈဢူၵ်းမႅၼ်ႈၸႂ်ၼၼ်ႉၶႃႈၼေႃႈ။ လုၵ်ႈပႂ်ႉၵေႃႉၼႆႉ တႄႉတႄႉဝႃႈဝႃႈၼႆၶႃႈဝႃႈ။ ၶေႃႈထၢမ်မၼ်းတႄႉၵေႃႈ လၢတ်ႈဝႃႈ ၼၢင်းဢွၼ်ႇဢိတ်းၵေႃႉၼႆႉ မၼ်းလႆႈပဵၼ်လုၵ်ႈပႂ်ႉလုင်းသထေးၵေႃႉၼႆႉၼႆႉ ယွၼ်ႉပိူဝ်ႈၼႃႈတီႈပုၼ်ႈၽွၼ်းႁႃႉ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈၼႃႈတႃတၢင်းၼွၵ်ႈၼႆၶႃႈဝႃႈ။ ၶေႃႈထၢမ်မီးၸိူင်ႉၼင်ႇၼၼ်ၶႃႈ။ လႆႈပဵၼ်လုၵ်ႈပႂ်ႉသထေး ယွၼ်ႉပိူဝ်ႈၼႃႈတႃတၢင်းၼွၵ်ႈႁႃႉ ဢမ်ႇၼၼ်ၵေႃႈ ယွၼ်ႉပိူဝ်ႈဝႃႈၼႃႈတီႈပုၼ်ႈၽွၼ်းၼႆၶႃႈဝႃႈ။ ၶေႃႈတွပ်ႇၼႆႉ ငၢႆႈငၢႆႈၼေႃႈ ယွၼ်ႉပိူဝ်ႈၼႃႈတီႈပုၼ်ႈၽွၼ်းၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၵူၼ်းႁဝ်းၼႆႉ ထုၵ်ႇလီဝႆႉ ၼႃႈတီႈပုၼ်ႈၽွၼ်းၼၼ်ႉ လမ်ႇလွင်ႈလိူဝ် ၼႃႈတႃတၢင်းၼွၵ်ႈၼႆၶႃႈဝႃႈ။ ၵူၺ်းၵႃႈဝႃႈ ၵႃႈပၢၼ်တေႃႈလဵဝ်ၼႆႉ ၼႃႈတႃတၢင်းၼွၵ်ႈၼႆႉ လမ်ႇလွင်ႈလိူဝ်ယူႇၼေႃႈ။ ယႃႇပေဝႃႈသင်လႃႈ တေႃႈၼင်ႇဝႃႈ တေၵႂႃႇဢုပ်ႇၶဝ်မႃးပဵၼ်ၸူႉၼႆၵေႃႈ တူၺ်းၼႃႈတႃၵွၼ်ႇ ၸွင်ႇလဝ်ႈ မၼ်းၵႆႉႁဵတ်းၵၢၼ်ၼႃႇ မၼ်းၶၢၼ်ႉႁဵတ်းၵၢၼ်ၼႃႇ တေဢမ်ႇပႆႇဝူၼ်ႉၶႃႈၼႃႇ။ ၼႃႈတႃၸွင်ႇႁၢင်ႈလီ ပေႃးဢမ်ႇႁၢင်ႈလီ တေဢမ်ႇပႆႇၵႂႃႇၵဝ်းလႃးလႃးၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းၶႃႈထုၵ်ႇလီတူၺ်း ၼႃႈတီႈပုၼ်ႈၽွၼ်းပိူၼ်ႈမႃး ပိူၼ်ႈမီးတၢင်းၶတ်းၸႂ်ၸိူင်ႉႁိုဝ် ပိူၼ်ႈႁၵ်ႉပေႃႈႁၵ်ႉမႄႈၸိူင်ႉႁိုဝ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ လႆႈၵူၼ်းႁၢင်ႈလီမႃးလၢႆလၢႆႁေ ဢမ်ႇႁူႉၸၵ်းၼႃႈတီႈၵၢၼ်ငၢၼ်းၼႆၶႃႈၼေႃႈ ဢမ်ႇမေႃႁဵတ်းၵၢၼ်ႁိူၼ်းၵၢၼ်ယေးၼႆၶႃႈၼႃႇ။ ၶႃႈတႄႉ ၼႃႈတႃတၢင်းၼွၵ်ႈၵေႃႈ မိူၼ်ၼႆ တေလႆႈဝႃႈ ဢမ်ႇလဝ်ႈ ၵူၺ်းၵႃႈဝႃႈ ပေႃးၵဵဝ်ႇၵေႃႈလဝ်ႈ ပေႃးဢမ်ႇၵဵဝ်ႇၵေႃႈဢမ်ႇလဝ်ႈၼၼ်ႉၼႃႇၼေႃႈ။ ၼႃႈၵၢၼ်ၼႂ်းႁိူၼ်းၼႂ်းယေးတႄႉ ဢမ်ႇပေႃးမေႃၶႃႈ။ ၶႃႈလႆႈၸႂ်ယူႇမဵဝ်းလဵဝ် ႁႃငိုၼ်း မိူၼ်ၸိူင်ႉဝႃႈ ၵႃႉၵႃႉၶၢႆၶၢႆၼၼ်ႉၼႃႇၼေႃႈ။ တႄႇၸဵမ်မိူဝ်ႈလဵၵ်ႉလဵၵ်ႉလႅင်လႅင် တေႃႇထိုင်ပေႃးၵေႃႉယႂ်ႇ ပေႃးဝႃႈၵႂႃႇႁႃငိုၼ်းၼႆတႄႉ ၵႆႉၼႃႇ။ ၶၢႆၽၵ်းၼွၵ်ႇၵေႃႈႁတ်း ၶၢႆၼင်ပွင်းၵေႃႈႁတ်း ၶၢႆၶဝ်ႈသဵၼ်ႈၶဝ်ႈသွႆးၵေႃႈႁတ်း ပေႃးဢမ်ႇလႆႈၵေႃႈ လၵ်ႉပိူၼ်ႈ ၸူၼ်ပိူၼ်ႈၵေႃႈလႆႈၼႃႇၼေႃႈ။ မီးၸိူင်ႉၼင်ႇၼၼ်ၶႃႈ။ သဵင်ၵေႃႈ ပေႃးၶႂ်ႈဢွၵ်ႇလႆႈၶႃႈၼႃႇၼႆႉ။ ယဝ်ႉၵေႃႈ ပုၼ်ႈဢၼ်ၼၼ်ႉၼႆၶႃႈၼႃႇ လိၵ်ႈထႆးမၼ်းလၢတ်ႈဝႆႉဝႃႈ หน้านอกบอกความงาม หน้าในบอกความดี หน้าที่บอกความสามารถ ၼႆၶႃႈဝႃႈ။ တီႈပွင်ႇတႄႉ ပွင်ႇဝႃႈ ၼႃႈတႃတၢင်းၼွၵ်ႈၼႆႉ ၼၼ်ႉမၼ်းလၢတ်ႈထိုင်လွင်ႈတၢင်းႁၢင်ႈလီၵူၺ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼႃႈတႃတၢင်းၼႂ်းသမ်ႉ လၢတ်ႈထိုင်လွင်ႈတၢင်းလီၼႆ။ ၼႃႈတႃတၢင်းၼႂ်း ဢၼ်ဝႃႈၼၼ်ႉ မၼ်းၶႂ်ႈလၢတ်ႈၼႄလွင်ႈၼမ်ႉၸႂ်ႁဝ်းၼၼ်ႉၶႃႈၼေႃႈ။ ၼမ်ႉၸႂ်မၼ်းလီၸိူင်ႉႁိုဝ် မၼ်းမေႃမီးမႅတ်ႉတႃႇတေႃႇၼိူဝ်ပိူၼ်ႈၸိူင်ႉႁိုဝ်ၼႆ ဢၼ်ၼႆႉၼႆႉ လၢတ်ႈၼႄလွင်ႈတၢင်းလီတၢင်းၼႂ်းၼႆၶႃႈဝႃႈ။ ယဝ်ႉၵေႃႈ ၼႃႈတီႈပုၼ်ႈၽွၼ်းသမ်ႉ ၼႄၼမ်ႉၵတ်ႉတၢင်းၵတ်ႉၶႅၼ်ႇၼႆၶႃႈဝႃႈၼေႃႈ။ ၼမ်ႉၵတ်ႉတၢင်းၶႅၼ်ႇ မီးၸိူင်ႉႁိုဝ်ၼႆ ၼႃႈတီႈပုၼ်ႈၽွၼ်းမၼ်းၼၼ်ႉသမ်ႉ လၢတ်ႈၼႄၸိူင်ႉၼၼ်ၼႆၶႃႈဝႃႈ။ ၵေႃႈမီးၸိူင်ႉၼင်ႇၼၼ်ၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈၽူဝ်လွင်ႈမေးၼႆၶႃႈၼေႃႈ။ ၵႃႈပၢၼ်မႂ်ႇမိူဝ်ႈလဵဝ်ၼႆၵေႃႈ သၢဝ်ဢွၼ်ႇသၢဝ်ဢိတ်း ဢၼ်ၶိုၼ်ႈမႃးမႂ်ႇၵေႃႈ မီးတင်းၼမ်ႁေ ၵမ်းၼႆႉ ပေႃႈႁိူၼ်းမႄႈႁိူၼ်းၶဝ်ၼႆၵေႃႈ သမ်ႉပဵၼ်ၵႃႈပၢၼ်ဢၼ်ႁႃငိုၼ်းငၢႆႈၼၼ်ႉၶႃႈၼႃႇၼေႃႈ။ ၵႂႃႇလႄႇဝၢၼ်ႈလၢဝ်းမိူင်းႁေ မၢင်ၸိူဝ်းၵေႃႈ မိူၼ်ၸိူင်ႉၼင်ႇ ၵႂႃႇထူပ်းၺႃးမႅၼ်ႈၼႂ်းတူင်ႇဝူင်းၵူၼ်း သမ်ႉတေမီးလွင်ႈၵိၼ်လူႇလူႉတၢႆၼႆၵေႃႈ သမ်ႉတေလႆႈၵႂႃႇႁူပ်ႉထူပ်းၵူၼ်းတင်းၼမ်ၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ၺႃးၽူဝ်ၸၢင်ႈၶႅၼ် မၢင်ၸိူဝ်းၵေႃႈ ၺႃးမေးၸၢင်ႈၶႅၼ် ၵႂႃႇလၢတ်ႈတေႃႇၽႂ် ပေႃးသမ်ႉဢမ်ႇလႆႈၼၼ်ႉၶႃႈၼေႃႈ။ တီႈတႄႉတႄႉၵေႃႈ ပေႃးဢဝ်ၶႃႈဝႃႈၶႃႈၼႃႇ ဢမ်ႇထုၵ်ႇလီၶႅၼ်ၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမၼ်ႈၸႂ်ဝႃႈ ၶဝ်ႁၵ်ႉႁဝ်း ယဝ်ႉၵေႃႈ ႁဝ်းမၼ်ႈၸႂ်ဝႃႈ ႁဝ်းႁၵ်ႉၶဝ်ၼႆ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ၼႃႈႁိူၼ်းႁဝ်း မၼ်းတေဢမ်ႇလူႉလႆႈၼႆၶႃႈၼေႃႈ။ ၵူၺ်းၵႃႈ မၢင်ပွၵ်ႈမၢင်လႂ်မႃးၼႆၵေႃႈ မဵဝ်းၶူၵ်ႉလႄႈသၢၵ်ႇ ဢမ်ႇၼၼ်ၵေႃႈ လိၼ်ႉတင်းၶဵဝ်ႈၼႆၶႃႈၼေႃႈ ယူႇၸွမ်းၵၼ်ႁူဝ်တႃႇသေႇၼႆ မၼ်းၵေႃႈတေမီးလွင်ႈတုမ်ႉယႃႉတိူဝ်ႉယႃႉၵၼ် လွင်ႈၽိတ်းၽႅၵ်ႇၵၼ် မၢင်ပွၵ်ႈဢိတ်းဢွတ်းၼႆႁေလႄႈ တေၸၢင်ႈၼွၵ်ႈၸႂ်ၵၼ်ၵေႃႈတေမီးၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီၼႆ သင်ၸိူဝ်ႉဝႃႈ ႁဝ်းႁဵတ်းၽိတ်းၵႂႃႇယဝ်ႉသေ ႁဝ်းၶိုၼ်းႁူႉတူဝ်ၶိုၼ်းၼၼ်ႉၶႃႈၼေႃႈ ႁဝ်းၶႃႈၵေႃႈထုၵ်ႇလီၶိုၼ်းမႃးၵုမ်းလုမ်းလႃးၶိုၼ်းၼႃႈႁိူၼ်းႁဝ်း ႁႂ်ႈမၼ်းသမ်ႉပေႃးမၼ်ႈၵိုမ်းၵႂႃႇဝၼ်းတႃႇမိူဝ်းၼႃႈ ပုၼ်ႈတႃႇလုၵ်ႈလၢင်းႁဝ်း ပုၼ်ႈတႃႇပေႃႈမႄႈႁဝ်း ပုၼ်ႈတႃႇတၢင်းႁၵ်ႉႁဝ်း ဢၼ်ယၢမ်ႈႁၵ်ႉၵၼ်မႃး ပီယၢဝ်းၶၢဝ်းႁိုင်ၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပဵၼ်ပုထုၸိၼ်ႇၼႆ ဢမ်ႇၽိတ်းဢၼ်ဝႃႈၼၼ်ႉ မၼ်းၵေႃႈတေဢမ်ႇမီး ဢမ်ႇယၢမ်ႈႁဵတ်းလွင်ႈႁၢႆႉလွင်ႈမိူၵ်ႈၼႆ မၼ်းၵေႃႈတေဢမ်ႇမီးၼၼ်ႉၶႃႈၼေႃႈ။ ပေႃးႁဝ်းယၢမ်ႈႁဵတ်းယဝ်ႉႁေ မၼ်းပူၼ်ႉၵေႃႈ မၼ်းပူၼ်ႉၵႂႃႇယဝ်ႉ။ တႃႇၶိုၼ်းတေပွၵ်ႈၵႂႃႇႁူၼ်လင်ၶိုၼ်းၼႆႉ ၵႄႈလိတ်ႈၶိုၼ်းၼႆႉ မၼ်းပဵၼ်လႆႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေဢဝ်မိူဝ်ႈၼႆႉၵႂႃႇဝၼ်းတႃႇမိူဝ်းၼႃႈ ၼင်ႇႁိုဝ်တေလီၼႆၵေႃႈ ၶတ်းၸႂ်ၵႂႃႇ။ ၸိူဝ်းပဵၼ်ၽူဝ်ၼႆၵေႃႈ ယႃႇပေပေႃးၶႅၼ်မေးၼႃႇလႃႈ၊ ၸိူဝ်းပဵၼ်မေးၵေႃႈ ယႃႇပေပေႃးၶႅၼ်ၽူဝ်ၼႃႇလႃႈၼႆၶႃႈၼေႃႈ။ မၢင်ၸိူဝ်းၵေႃႈ ၸဝ်ႈၽူဝ်ၼႆႉ မၼ်းယူႇတီႈႁိူၼ်း ယူႇမီးတၢင်းသိူဝ်းၸႂ်လႆႈ။ ၵွပ်ႈပိူဝ်ႈဝႃႈ မေးၼႆႉ တႄႇၸဵမ်မိူဝ်ႈလုၵ်ႉမႃး ယူႇပူတ်းယွတ်ႇပတ်ႉယၢတ်ႇ ယူႇဝူၺ်ႇဝူၺ်ႇႁၢင်ႈႁၢင်ႈ မဵၼ်မဵၼ်ၼၼ်ႉၶႃႈၼေႃႈ။ မဵၼ်ၶဵဝ်ဢႃႈ မဵၼ်တူႇဢႃႈ မဵၼ်ၸိူင်ႉႁိုဝ်ဢႃႈ ဢမ်ႇႁူႉၶႃႈၼႃႇ။ ယူႇမဵၼ်မဵၼ်ၸိူင်ႉၼၼ်ႁေ ဢမ်ႇမေႃလုမ်းလႃးတူဝ် ဢမ်ႇမေႃလုမ်းလႃးၼႃႈတႃ။ တီႈသုတ်းမၼ်းၼႆႉ ႁဝ်းဢမ်ႇၶႂ်ႈတႅမ်ႈၶူၼ်တႃ ႁဝ်းဢမ်ႇၶႂ်ႈယွမ်းသူပ်းၼႆၵေႃႈ လၢင်ႉၼႃႈၶႅမ်ႉၶႅမ်ႉႁေ တႃ ဢၼ်တီႈဢမ်ႇႁဵတ်းႁႂ်ႈၼႃႈတႅၵ်ႇ ဢၼ်ဢမ်ႇႁဵတ်းႁႂ်ႈၼႃႈလမ် ဢိတ်းဢိတ်းဢွတ်းဢွတ်းၵေႃႈလႆႈၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ပေႃးယူႇမိူင်းမျၢၼ်ႇမႃႇ မိူင်းတႆး ယူႇမိူင်းတႆးႁေ ယူႇမိူင်းႁူမ်ႈတုမ်ၼႂ်းမျၢၼ်ႇမႃႇၼၼ်ႉလႄႈ တေတႃးသၼပ်ႉၶႃးၼၼ်ႉၶႃႈၼေႃႈ။ ပေႃးဢမ်ႇမေႃတႃးသၼပ်ႉၶႃးၵေႃႈ သုၵ်ႈၼႃႈၶႅမ်ႉၶႅမ်ႉႁေ ႁဵတ်းႁႂ်ႈၼႃႈၸိုၼ်ႈတႃပၢင်ႇ ၸိူင်ႉၼၼ်ၵေႃႈ ၶႅမ်ႉလႅပ်ႈယဝ်ႉၵေႃႈ တူဝ်ၶိင်းႁဝ်း လူဝ်ႇလႆႈႁဵတ်းႁႂ်ႈမူတ်းသႂ်။ မိူင်းလႅင်းမႃးၵေႃႈ ဝီႁူဝ်ႁႂ်ႈလိူမ်ႈယိုတ်ႈယိုတ်ႈ ယႃႇပေပၼ်ႁႂ်ႈမၼ်းယုင်ႈဢဝ်ယၢဝ်းႁေလႄႈ ပေႃးတူၺ်းမႃးၼႆၵေႃႈ ႁူဝ်ပေႃးယုင်ႈတႃႇသေႇၼၼ်ႉၼႃႇၼႃႇ မႄႈၸဝ်ႈႁိူၼ်းလမ်ႇလွင်ႈ။ ယဝ်ႉၵေႃႈ ႁဵတ်းႁၢင်ႈႁဵတ်းၽၢင်ဢိတ်းဢိတ်း လူဝ်ႇႁဵတ်းပူၼ်ႉတီႈပူၼ်ႉလႅၼ်ၼၼ်ႉၼႃႇၼေႃႈ။ ၸိူင်ႉၼၼ်ၼႆၶႃႈဢေႃႈ။ ယဝ်ႉၵေႃႈ လွင်ႈမူတ်းသႂ်ၼႂ်းတူဝ်ႁဝ်းၶႃႈ ၽူႈယိင်း ဝႃႈၵိင်ႇႁႄႉၼႆႉ ဢမ်ႇပေႃးလီဝႆႉၶႃႈၼႃႇ။ မၼ်းတေႁဵတ်းႁႂ်ႈမဵၼ် ၵိင်ႇႁႄႉမဵၼ်။ ပေႃးၵိင်ႇႁႄႉမဵၼ်ၼႆ ဝူၼ်ႉတူၺ်းၶႃႈလေႃႇ။ ယႃႇပေဝႃႈပိူၼ်ႈတၢင်းၼွၵ်ႈ ၵူၼ်းႁိူၼ်းႁဝ်းၵေႃႈ ဢမ်ႇလႆႈၸႂ်။ ပေႃးၸိူင်ႉၼၼ်ၼႆၵေႃႈ လူဝ်ႇလႆႈမီးလွင်ႈမူတ်းသႂ် ဢၢပ်ႇၼမ်ႉ လူဝ်ႇလႆႈဢၢပ်ႇၼမ်ႉ ဢမ်ႇၸႂ်ႈဝႃႈ 7 ဝၼ်းဢၢပ်ႇၼိုင်ႈပွၵ်ႈ 1 လိူၼ်ဢၢပ်ႇၼိုင်ႈပွၵ်ႈၶႃႈၼႃႇ။ မၢင်ၸိူဝ်းၼႆႉၵေႃႈဝႃႈ ၶၢဝ်းၵတ်းၼၼ်ႉၼႃႇၼေႃႈ ၵတ်းၼမ်ႉ ဢၢပ်ႇၼမ်ႉၼႆ ပေႃးၸိူင်ႉၼၼ်ၼႆ တူဝ်ႁဝ်းၼႆႉၸၢင်ႈမဵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၽူႈယိင်း မၼ်းတေမီး တေလႆႈဝႃႈၸိူင်ႉႁိုဝ်ၶႃႈလႃႇ မေႃလၢတ်ႈ လုမ်းလႃးလွင်ႈမူတ်းသႂ်တူဝ်ၶိင်းႁဝ်း ၶႅမ်ႉၶႅမ်ႉႁေ ယဝ်ႉၵေႃႈ ၼုင်ႈၶူဝ်းၵေႃႈ တႅတ်ႈတႅတ်ႈၼႅတ်ႈၼႅတ်ႈ ၼိုင်ႈၸုမ်ႇၼႆႉ ၼုင်ႈဝၼ်းၵေႃႈပေႃးၶႃႈၼေႃႈ၊ ယႃႇပေၼုင်ႈ 3, 4, 5 ဝၼ်းထပ်းၵၼ်ၶႃႈၼႃႇ။ မိူၼ်ၸိူင်ႉဝႃႈ မိူဝ်ႈၼႆႉၵေႃႈ သိူဝ်ႈၽိုၼ်ၼႆႉ သိၼ်ႈတူင်ႇၼႆႉ၊ မိူဝ်ႈၽုၵ်ႈၵေႃႈ သိူဝ်ႈၽိုၼ်ၼႆႉ သိၼ်ႈတူင်ႇၼႆႉ။ ပေႃးၸိူင်ႉၼၼ်ၼႆ ႁဝ်းဢမ်ႇမဵၼ်ၵေႃႈ ပိူၼ်ႈမဵၼ်ၶႃႈ။ ပုၼ်ႈတႃႇဢၢႆတူဝ်ႁဝ်းၼႆႉ ႁဝ်းတေမိုတ်ႈဢဝ်သေတႃႉၵေႃႈ ပုၼ်ႈတႃႇၵူၼ်းႁိမ်းႁွမ်းႁဝ်းၸိူဝ်းၼႆႉ ၶဝ်ဢမ်ႇမိုတ်ႈဢၢႆတူဝ်ႁဝ်းၼၼ်ႉၼႃႇၼေႃႈ၊ တေမဵၼ်ၼႆၶႃႈဢေႃႈ။ ဢၼ်ၼႆႉလႄႈ ၵူႈၵေႃႉၵေႃႈတေႁူႉယူႇ ၵူၺ်းၵႃႈ မႃးပၼ်ၾၢင်ႉၵၼ်ထႅင်ႈဢိတ်းၼိုင်ႈၶႃႈၼေႃႈ။ သမ်ႉထႅင်ႈ ယႃႇပေၵႆႉပွင်ႉၵႆႉလႃႇ မိူင်းလႅင်းမႃးၵေႃႈ ဢၼ်မီးၼႂ်းသိၼ်ႈၼႂ်းၵူၼ်ၼၼ်ႉ ထုၵ်ႇဢွၵ်ႇမႃးလႃႇၵၼ် ပေႃးပၼ်ႇၸီႇပၼ်ႇၸၢင်ႇသဵင်ႈ လႃႇမႃလႃႇမႅဝ်း လႃႇၵူၼ်းၼႂ်းႁိူၼ်း လႃႇလုၵ်ႈၼွင်ႉတပႄး ၸိူင်ႉၼႆၵေႃႈ ဢမ်ႇပေႃးၶႅမ်ႉ ဢမ်ႇပေႃးလီလႃႇၶႃႈၼႃႇ။ လၢတ်ႈၵႂၢမ်းဝၢၼ်ဝၢၼ် လုၵ်ႈယိင်းမႅဝ်းဢိူၺ်း ႁဵတ်းၼႆၵႃႈ ႁဵတ်းၼႆၵႃႈၼႆ ၶဵဝ်ဢဝ်ၶႃႈ ၶဝ်တေဢၢႆ ၶဝ်တေႁဵတ်းၶႃႈၼႃႇ။ ပိူၼ်ႈဢၢမ်းဢဝ် ယွင်ႈဢဝ်လွႆးလွႆး ပိူၼ်ႈလီလႃႇၵႂၢမ်းတႆးသိၼ်ႈတႆးသိူဝ်ႈၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၽူဝ်ၵေႃႈမိူၼ်ၵၼ် ယႃႇပေလႃႇၵႂၢမ်းတႆးသိၼ်ႈတႆးသိူဝ်ႈ ၵႅၵ်ႉဝႃႈ ယွၵ်ႇဝႃႈ မႃဝႃႈ ၽိူဝ်ႇဝႃႈ သင်ဝႃႈ သိင်ႇဝႃႈ ၸိူဝ်းၼႆႉ ဢဝ်ဝႆႉ ဢဝ်ၵႂႃႇၸူမ်ဝႆႉ ဢဝ်ၵႂႃႇထူမ်ဝႆႉၼႂ်းလိၼ်ၼႆႉ ဢမ်ႇလီမႃးလႃႇၵၼ်ၼႃႇၼေႃႈ။ ပေႃးၶႂ်ႈလၢတ်ႈၵေႃႈ ဢူႈသူဢိူၺ်း ၶိင်းၼႆႉဢိူၺ်း ႁဵတ်းၼၼ်ပၼ်ဢိတ်းၼႆ ဢႃးလူဝ်း ၶဝ်ၵႆႉၼႃႇ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း ၵေႃႉႁၵ်ႉဢိူၺ်း ၼႆၼႃႇ။ သူထဝ်ႈယဝ်ႉၼႃႇ ႁိူၼ်းၶမ်း ၽႂ်လႃႇမႃးဝႃႈႁဝ်းထဝ်ႈၼႆႉ ႁူႉတူဝ်ယူႇၶႃႈ ထဝ်ႈယဝ်ႉ။ ၸဵမ်မိူဝ်ႈယူႇၵဵင်းမႆႇဢဝ်ဝႃႈ ပိူၼ်ႈၵေႃႈဝႃႈ ႁွင်ႉမႄႈပႃႈၵၼ် တင်းဝၢၼ်ႈတင်းမိူင်းၼေႃႈ။ မႃးယူႇတီႈၼႆႈၵေႃႈ ၵမ်ႈၽွင်ႈၵေႃႈႁွင်ႉပီႈ ၵမ်ႈၽွင်ႈၵေႃႈႁွင်ႉပႃႈ။ ၶႂ်ႈႁွင်ႉၸိူင်ႉႁိုဝ်ၵေႃႈႁွင်ႉလႃႈၼေႃႈ ဢမ်ႇပဵၼ်သင်။ ႁၢၼ်ႉၸႂ်ယူႇ ပၼ်ႁွင်ႉယူႇသႄႉ။ မီးထႅင်ႈ မီးထႅင်ႈ ပႆႇမူတ်း။ ပႆႇသဵင်ႈ ပႆႇသဵင်ႈ ယႃႇပေၵႆႉပွင်ႉၵႆႉလႃႇ။ ၽူဝ်ၵေႃႈမိူၼ်ၵၼ် မေးၵေႃႈမိူၼ်ၵၼ်။ ထၢမ်ပၼ်ၵၼ်ၵိၼ် ဢၼ်မီးတႂ်ႈသိၼ်ႈတႂ်ႈသိူဝ်ႈၸိူဝ်းၼၼ်ႉ ယႃႇပေႁဵတ်းၶႃႈၼႃႈ။ မၼ်းလီပၼ်ၵၼ်ၵိၼ်။ ၵဵပ်းဝႆႉ ႁူမ်ႇဝႆႉ သိမ်းဝႆႉ ၶႅမ်ႉၶႅမ်ႉ။ ဢလူဝ်း ယဝ်ႉၵေႃႈ တေမီးထႅင်ႈဝႃႈ ၽူဝ်ႁႃမေးၼွႆႉပႅတ်ႈဝႃႈ။ ၵွပ်ႈပိူဝ်ႈသင်လႄႈ ၽူဝ်ၵႂႃႇႁႃမေးၼွႆႉၼႆ ၵွပ်ႈပိူဝ်ႈဝႃႈ မေးတီႈႁိူၼ်းၼႆႉ ဢမ်ႇပၼ်တၢင်းသိူဝ်းၸႂ်လႆႈတဵမ်ထူၼ်ႈၼၼ်ႉၼႃႇၼေႃႈ။ ပေႃးမိူင်းလႅင်းတေႃႇဝၼ်းၶမ်ႈ လႃႇၽူဝ်ပွင်ႉၽူဝ် တင်းဝၼ်းတင်းဝၼ်း၊ ၵၢင်ဝၼ်းၵေႃႈပွင်ႉၼႆ မၼ်းၵေႃႈလၵ်ႉၵႂႃႇလႄႇလႄႈၼေႃႈ။ ပေႃးၵၢင်ၶိုၼ်းၽူဝ်မႃးၵေႃႈ တိုၵ်ႉပွင်ႉၼႆ သုၵႃႈႁႂ်ႈမႃးဢိင်ဢိင်ၼႆ သႂ်ႇမိူၼ်ၸိူင်ႉဝႃႈ ပိူၼ်ႈၵႂႃႇလႄႇႁိူၼ်းႁွင်ႇႁိူၼ်းၸၢၼ်း ပေႃးဢမ်ႇလႆႈၸိူင်ႉၼႆဢႃႈ။ ဢမ်ႇပၼ်တၢင်းသိူဝ်းၸႂ်ၵၢင်ဝၼ်း ဢမ်ႇပေႃး ၵၢင်ၶိုၼ်းမႃးၵေႃႈ သမ်ႉဢမ်ႇပၼ်တၢင်းသိူဝ်းၸႂ်ထႅင်ႈ။ တီႈတႄႉၶႃႈၼႃႈ ပေႃးၽူဝ်ဢွၵ်ႇၵႂႃႇလႄႇတၢင်းၼွၵ်ႈ ပေႃးၽူဝ်ပွၵ်ႈမႃးၶိုၼ်းၼႆ ႁႅၼ်းၼမ်ႉၼဵင်ႈဢွၼ်တမ်း ႁႅၼ်းၵႃႇၾီႇဢွၼ်တမ်း ႁႅၼ်းၼမ်ႉၼဵင်ႈၸဵမ်ဢွၼ်တမ်း။ ယဝ်ႉၵေႃႈ ပေႃးၽူဝ်မၵ်ႉလဝ်ႈၵေႃႈ ယႃႇပေပေႃးပၼ်ၵိၼ်ၼမ်ၼႃႇဢႃႈလႃႈၶႃႈ၊ ပၼ်ၵိၼ်တၢၼ်ႇတၢၼ်ႇၵူၺ်း၊ ၵိၼ်မွင်းပဵၼ်ႁႅင်းၵူၺ်းလႄႈၼႃႇသူဢိူၺ်း။ ပေႃးသူၵိၼ်ၼမ်ၼႃႇ ၵမ်းတေဢမ်ႇမီးႁႅင်း ၶမ်ႈၸူဝ်ႈၼႆဝႃႈၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ ႁဵတ်းၽၵ်းၵပ်းဢွၼ်ႇမႅင်ႇႁႂ်ႈဢိတ်း လဝ်ႈယႃႈမဝ်းၵမ်ၼႆႉ ပေႃးဝႃႈၵိၼ်ၼမ်ၼႃႇၼႆ မၼ်းတေတိူဝ်ႉတပ်းၶႃႈၼႃႇ တိူဝ်ႉသႆႈတၢင်းၼႂ်းႁဝ်းႁေၵေႃႈ တေၸၢင်ႈႁဵတ်းႁႂ်ႈၸဵဝ်းတၢႆ ၵမ်းမႃးတေတပ်းတႅၵ်ႇတၢႆပႅတ်ႈမေးဝႆးဝႆး ယဝ်ႉၵေႃႈမေးၼၼ်ႉတေလႆႈၽူဝ်မႂ်ႇၶႃႈၼႃႇ တေလႆႈပဵၼ်မေးမၢႆႈ။ ပေႃးၸိူင်ႉၼၼ်ၼႆ ပီႈပီႈၶဝ် ပေႃႈၸဝ်ႈႁိူၼ်းၶဝ်တင်းလၢႆ ၸိူဝ်းပဵၼ်မၢဝ်ႇၵေႃႈၼၼ်ႉၼေႃႈ ယႃႇပေပေႃးၵိၼ်လဝ်ႈၼမ်ၼႃႇဢႃးလႃး ၵိၼ်လႆႈယူႇဢိတ်း ႁႂ်ႈမွၵ်ႈၼမ်ႉယႃႈယႃၼႆၼေႃႈ။ ပေႃးၵိၼ်ၼမ်ၼႃႇဢႃးလႃးၵေႃႈ ၵမ်းမႃးၵၢၼ်းသီႇၶႃ ယဝ်ႉၵေႃႈတေၸၢင်ႈလူႉယွၼ်ႉလဝ်ႈ ႁၼ်ၼုမ်ႇၸႂ်ၶႃႈ ၶီႈလဝ်ႈ ပေႃးၵိၼ်လဝ်ႈမဝ်းမႃးၼႆ ဢမ်ႇႁူႉတူဝ်ႁူႉၶိင်းႁေၵေႃႈ ထွတ်ႇၶူဝ်းထွတ်ႇလဵင်းႁေ ၵၢၼ်းငူဝ်ႉၵၢၼ်းငႃႉ ပေႃးဢမ်ႇထွတ်ႇၶူဝ်းထွတ်ႇလဵင်းဢေႃႈ ၶႂ်ႈၼွၼ်းၵႃႈလႂ်ၵေႃႈၼွၼ်း ပႃႇၶႅပ်းတိၼ်ၵေႃႈဢမ်ႇႁူႉ တီႈၼွၼ်းမႃၵေႃႈဢမ်ႇႁူႉၼၼ်ႉၼႃႇၼေႃႈ တေပဵၼ်ၸိူင်ႉၼၼ်။ ၵူၺ်းၵႃႈပေႃးၵိၼ်ဢိတ်းဢိတ်းၵူၺ်း ၵိၼ်မိူၼ်ၵူၼ်းယႂ်ႇၵူၼ်းလူင် ၸိူင်ႉၼၼ်တႄႉၵေႃႈ ၶႅၼ်းယူႇၶႃႈလႄႈ။ လဝ်ႈၶၢဝ်ၵေႃႈပဵၼ်ယႃႈယႃယူႇ လဝ်ႈလႅင်ၵေႃႈပဵၼ်ယႃႈယႃယူႇ ပေႃးၵိၼ်ဢိတ်းၼိုင်ႈ ၵူၺ်းၵႃႈပေႃးၵိၼ်ၼမ်ၼႆ တေၸၢင်ႈႁဵတ်းႁႂ်ႈၵူၼ်းႁဝ်းလူႉ ဢမ်ႇႁူႉၵၢၼ်ၼႃႈႁိူၼ်းတႃယေး ဢမ်ႇႁူႉၵၢၼ်ပေႃႈၵၢၼ်မႄႈသင်ၼၼ်ႉၼႃႇၼေႃႈ တေပဵၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လိူဝ်သေ မေႃပၼ်တၢင်းသိူဝ်းၸႂ်ၵၢင်ဝၼ်း လၢတ်ႈယုမ်ႉ လၢတ်ႈဝၢၼ်ဝၢၼ်တေႃႇၸဝ်ႈၽူဝ် လၢတ်ႈဝၢၼ်ဝၢၼ်တေႃႇၼၢင်းမေးယဝ်ႉၼႆ ၵၢင်ၶမ်ႈၵၢင်ၶိုၼ်းၵေႃႈ မိူၼ်ၸိူင်ႉဝႃႈမိူဝ်ႈၼွၼ်းၼႆၶႃႈၼေႃႈ ၵေႃႈမိူၼ်ၸိူင်ႉ တေလႆႈမေႃဢုပ်ႇမေႃဢူဝ်းၵၼ်ၼၼ်ႉၼႃႇၼေႃႈ တိူင်ႇပၢင်ႇၵၼ် ၵၢၼ်ပၢႆးမၢၵ်ႈမီးႁဝ်း တေလႆႈသိုပ်ႇၶႂၢၵ်ႈၵႂႃႇတၢင်းၼႃႈထႅင်ႈၸိူင်ႉႁိုဝ် လုၵ်ႈလုၵ်ႈလၢင်းလၢင်းႁဝ်း တေၵႂႃႇပွႆႇႁူင်းႁဵၼ်းတီႈလႂ် ၼင်ႇႁိုဝ်သမ်ႉပေႃးတေလႅတ်းတေၽၢႆၼႆ ဢုပ်ႇၵၼ် ဢၼ်ၼႆႉမီးၽွၼ်းလီၶႃႈ။ ၸွင်ႇတေႁဵတ်းလႆႈၶႃႈၼႆႉ။ ဢၼ်ၼႆႉလႃႈၼႆႉ ပီႈၼွင်ႉၶဝ်ဢမ်ႇၵႃး ႁဝ်းၵေႃႈလူဝ်ႇလႆႈႁဵတ်းၸိူင်ႉၼၼ် ၵူႈၵေႃႉၵေႃႈလူဝ်ႇလႆႈႁဵတ်းၸိူင်ႉၼၼ် ၸဵမ်မၢဝ်ႇၸဵမ်သၢဝ်တင်းသဵင်ႈ။ ယဝ်ႉၵေႃႈမီးထႅင်ႈ မႄႈၸဝ်ႈႁိူၼ်းမၢင်ၸိူဝ်း ဢမ်ႇၸွႆႈၽူဝ်ႁႃငိုၼ်း ယူႇႁိူၼ်းႁေၶီႈၶၢၼ်ႉ ႁေၵေႃႈ ၵမ်ႈၽွင်ႈၼႆႉဝႃႈၼႆလႄႈ ပေႃးဢဝ်ၽူဝ်ၼႆႉ တေၵိူတ်ႇလုၵ်ႈမဵဝ်းလဵဝ်ၼႆလူးၼႃႇ ၼူမ်းၼႆႉဢမ်ႇလူဝ်ႇတိုတ်းဝႃႈ ပၼ်ၵိၼ်ႁေမွၵ်ႈ 4-5 ပီဝႃႈ တေဢမ်ႇလႆႈႁဵတ်းၵၢၼ်ဝႃႈ တူၺ်းလူး ၵမ်ႈၽွင်ႈႁိမ်းႁွမ်းၸိူင်ႉၼႆၶႃႈ ဝႃႈၸိူင်ႉၼၼ် ဢၼ်ၼၼ်ႉၵေႃႈပႆႇပဵၼ်ၵၢၼ် ပေႃးမီးလုၵ်ႈယဝ်ႉၼႆၵေႃႈ တီႈဢေႇသုတ်း ၼူမ်းလုၵ်ႈၼႆႉ လူဝ်ႇလႆႈလဵင်ႉမွၵ်ႈ 6 လိူၼ် ပေႃး 6 လိူၼ် 7 လိူၼ်ၼႆၵေႃႈ တိုတ်းလႆႈယဝ်ႉၶႃႈ။ တေဢဝ်မၢၵ်ႇႁႅင်ႈၶူမ်တႃး တေဢဝ်ဢီႈသင်တႃးၵေႃႈတႃး ပေႃးလုၵ်ႈဢွၼ်ႇမၵ်ႉၶူမ်ၼႃႇ လႃႈၵေႃႈ ၶႂ်ႈႁဵတ်းၵေႃႈႁဵတ်း ဢမ်ႇႁူႉၶႃႈၼႃႇ။ ဢၼ်ၼၼ်ႉၵေႃႈ ၼုင်ႈသိူဝ်ႈၼႃႇၼႃႇ သိုင်ႇဝႆႉၶႃႈၼေႃႈ။ ႁဵတ်းႁိုဝ်ၵေႃႈလႆႈယဝ်ႉၶႃႈ ႁႂ်ႈၼႃႈႁိူၼ်းမီးတၢင်းသိူဝ်းၸႂ်ၼႆၶႃႈၼေႃႈ။ ယဝ်ႉၵေႃႈ လိူဝ်သေၵူၼ်းၼႂ်းႁိူၼ်းႁဝ်း မီးတၢင်းသိူဝ်းၸႂ်ယဝ်ႉ ၵူၼ်းႁိမ်းႁွမ်းႁဝ်း ဢူၺ်းၵေႃႉႁဝ်း လုၵ်ႈၼွင်ႉတပႄးႁဝ်းၼႆႉ မၢင်ၸိူဝ်းၼႆႉ လႃႇလုၵ်ႈၼွင်ႉၼႆႉၼႃႇ ဢလူဝ်း ဢၼ်မီးၼႂ်းသိၼ်ၼႂ်းသိူဝ်ႈ ထုၵ်ႇဢွၵ်ႇသဵင်ႈသဵင်ႈ လႃႇဝႃႈ ၸႂ်ႉပိူၼ်ႈႁဵတ်းၵၢၼ် သမ်ႉလႃႇပိူၼ်ႈ ပိူၼ်ႈၼႆႉ ႁႂ်ႈမီးတၢင်းသိူဝ်းၸႂ်ၼေႃႈ။ ၶႅဝ်ႈလွႆးလွႆးၶႃႈလူး ႁဵတ်းၼၼ်လူးၼွင်ႉဢိူၺ်း ႁဵတ်းၼႆလႄႈပီႈ ႁဵတ်းၼႆလႄႈပႃႈ ႁဵတ်းၼႆလႄႈလုင်းဢိူၺ်းၼႆ ပိူၼ်ႈၵႆႉၼႃႇၶႃႈလူး ၸိူင်ႉၼၼ်ၼေႃႈ။ ယဝ်ႉၵေႃႈ ငိုၼ်းလိူၼ်ၵေႃႈမိူၼ်ၵၼ် မၢင်ၸိူဝ်းၼႆႉ သမ်ႉပၼ်ငိုၼ်းလိူၼ်ဢေႇဢေႇ သမ်ႉၶႂ်ႈၸႂ်ႉၼမ်ၼမ် ဢၼ်ၼၼ်ႉၵေႃႈ ပႆႇပဵၼ်ၵၢၼ် ႁဝ်းၵေႃႈလူဝ်ႇလႆႈၸႂ်ႉႁႂ်ႈမၼ်းၵိုင်ႇတၢၼ်ႇၼၼ်ႉၼေႃႈ ဢဝ်ၸႂ်ပိူၼ်ႈမႃးသွၼ်ၸႂ်ႁဝ်းၼႆႉ ပေႃးဝႃႈႁဝ်းလႆႈငိုၼ်းလိူၼ်မွၵ်ႈၶၼႃႉ ႁဝ်းႁဵတ်းၵၢၼ်ၼႆႉ ၸွင်ႇႁဝ်းႁၢၼ်ႉၸႂ်ယူႇႁႃႉ။ ပေႃးဝႃႈႁဝ်းလႆႈၼမ်ႉမျၢတ်ႈၼမ်ၼႆၵေႃႈ လိူၼ်သဵင်ႈမႃးၵေႃႈ မႅင်ႇငိုၼ်းၸၢႆႇ 500 1000။ ပေႃးလၢတ်ႈထိုင်ငိုၼ်းမၢၼ်ႈၶႃႈၼႃႇ ဢၼ်ၼၼ်ႉၵေႃႈ ပေႃးမျၢတ်ႈၼမ်ၼႃႇ ဢႃႇလႃႇၵေႃႈ မႅင်ႇႁႂ်ႈ 5000 10000။ ဢေႃႈ မၼ်းတေႁဵတ်းႁႂ်ႈၵႆႉႁဵတ်းၵၢၼ်ၶဝ် ၶဝ်မႃးႁဵတ်းၽွၼ်းလီပၼ်ပုၼ်ႈတႃႇႁဝ်းၼၼ်ႉၶႃႈၼႃႇ။ ၸွင်ႇဝႃႈၸိူင်ႉၼၼ်ၼႃႇၼႆႉ ယႃႇပေဝႃႈၶီႈသွၼ်ၵူၼ်ႈၶႃႈၼႃႇ။ ၸႂ်ႈယဝ်ႉၶႃႈ ပဵၼ်ဝတ်း သဵင်ႁၢပ်ႇမႃးလႆႈ သၢမ်ဝူင်ႈ သီႇဝူင်ႈ လိူၼ်ပၢႆၶႃႈယူႇတေႃႈ။ ယဝ်ႉၵေႃႈ ဢမ်ႇႁႃငိုၼ်းၸွႆႈၽူဝ် ဢမ်ႇၵႃး ၸၢႆႇငိုၼ်းၵႅင်ႇၼႃႇ ဢႃႇလႃႇၵေႃႈ ပႆႇၵျႃႉၶႃႈၼႃႇ။ ထၢင်ႇတႂ်ႈထၢင်ႇၼိူဝ်ၼႆၼေႃႈ ၽူဝ်လၢတ်ႈတေႃႇၽႂ် ပေႃးဢမ်ႇလႆႈၼႆၵေႃႈ ပႆႇၶိုၵ်ႉ။ တူၺ်းတူၺ်းႁေ ႁႂ်ႈမေႃယူႇၵႂႃႇၼၼ်ႉၶႃႈၼေႃႈ။ ထၢင်ႇလႃးလႃးတႄႉၵေႃႈ ဢမ်ႇဝႃႈ ၵူၺ်းၵႃႈ ပေႃးမၼ်းပူၼ်ႉတီႈပူၼ်ႉလႅၼ်ၼႃႇၵေႃႈ ႁဝ်းၵေႃႈပၼ်ၾၢင်ႉၵၼ်ဢိတ်းဢိတ်းၼၼ်ႉၼႃႇၼေႃႈ။ ၵူၺ်းၵႃႈ ယႃႇပေလႃႇၵၼ်ၼႆၶႃႈ။ ဢေႃႈ ၵႂၢမ်းလႃႇၼႆႉ ၽႂ်ၵေႃႈဢမ်ႇၸိူၵ်ႈၶႃႈၼႃႇ။ ၸွင်ႇဝႃႈၼၼ်ၶႃႈ။ မိူဝ်ႈၼႆႉၵိၼ်သင်ၽိတ်းဝႃႈ။ မိူဝ်ႈၼႆႉၵိၼ်ႁဵတ်းပူၵ်ႇ။ မိူဝ်ႈၼႆႉၵႂႃႇၵၢတ်ႇမႃးၵေႃႈ လႆႈမႃးႁဵတ်းပူၵ်ႇ ႁႂ်ႈၵေႃႈမႃးၶူဝ်ႈႁႅင်ႈႁႂ်ႈၵိၼ်။ ယႃႇပေသိုပ်ႇထႅင်ႈၶႃႈၼႃႇ ႁဵတ်းပူၵ်ႇဢီႈသင်ၼႆ ႁဵတ်းပူၵ်ႇလၢႆလၢႆၵေႃႈၶႃႈ။ ႁဵတ်းပူၵ်ႇၶၢဝ်းၾူၼ်ၼႆလႄႈ ယႃႇပေသိုပ်ႇထႅင်ႈ။ ႁူႉဢိူဝ်ႈၼႃႇ ႁဝ်းႁူႉဢိူဝ်ႈၼႃႇ သူတေဝႃႈၸိူင်ႉႁိုဝ်။ ၵမ်း ၶႅပ်းဝႆႉဢိတ်း။ ဢမ်ႇလႆႈၼႃႇ။ ဢေႃႈၶႃႈ ၵမ်းၼႆႉတႄႉ ပႆဢၢၼ်ႇတၢင်းႁၼ်ထိုင်ၶႃႈၼႃႇ။ ပုၼ်ႈၼႃႇ ဢပုမ်ႇမိူဝ်ႈၵႆႈတႄႉ သုတ်းၵႃႈၼၼ်ႉၶႃႈၼေႃႈ။ ယႃႇလိုမ်းၶႃႈၼႃႇ ၼႃႈတၢင်းၼွၵ်ႈၼႆႉ ၼႄတၢင်းႁၢင်ႈလီ၊ ၼႃႈတၢင်းၼႂ်းသမ်ႉ ၼႄၼမ်ႉၸႂ်လီ လႄႈ ၼႃႈတီႈပုၼ်ႈၽွၼ်း ၼႄတၢင်းၵတ်ႉၶႅၼ်ႇၼႆၵေႃႈ မီးၶမ်းၼူၼ်းဢိူၺ်း ပီႈၼွင်ႉသႅၼ်ဝီၶႃႈ မႃးပႅၵ်ႇပိူင်ႈမိူဝ်ႈၼႆႉၼႆဝႃႇ။ မိူဝ်ႈၼႆႉ လူမ်းမႁႃႇသီႇ ဢၼ်မီးတၢင်းၼႂ်း ဢွၵ်ႇမႃးသဵင်ႈသဵင်ႈၼႆႉ။ ၵူႈပွၵ်ႈ တေၼုင်ႈၶူဝ်းတႆးတႃႇသေႇ မိူဝ်ႈၼႆႉလႄႈ ဢွၵ်ႇလူမ်းၶၢၼ်ႉ ဢွၵ်ႇလူမ်းၶၢၼ်ႉဝႅတ်ႉသိၼ်ႈ ၼုင်ႈၵူဝ်ၼေႃႈ မိူဝ်ႈၼႆႉ။ လူမ်းယွင်ႇၵေႃႈ မေႃမေႃမီးၸိူင်ႉၼႆၵေႃႈၼေႃႈ။ လုၵ်ႈဝၼ်းပွၵ်ႈ တူဝ်ႁူးတႅမ်ႇၸႂ်ၶႃႈၼႃႇ၊ 1 ဝၼ်းယူႇသၢမ်ပွၵ်ႈၼႆၶႃႈ။ ၵိၼ်ၽိတ်းတႄႉ မိူဝ်ႈၼႆႉဝႃႈ ၸႂ်ႈဝႃႈ။ မိူဝ်ႈလဵဝ်ယူႇတီႈလႂ်ၶႃႈ၊ ယူႇဝႆႉတီႈဝဵင်းယွင်ႁူၺ်ႈ သႅင်ၶဝ်ႈပၵ်းတႆး ႁိူၼ်းၶမ်း Golden House။ ပေႃးဝႃႈလုၵ်ႉၺွင်ႇသူၺ်ႇမႃးၼႆ တေၽႅဝ် ၺွင်ႇသူၺ်ႇ ဢမ်ႇၸႂ်ႈ၊ ပေႃးလုၵ်ႉတူၼ်ႈတီးႁေလူင်းမႃးၼႆ တေမႃး တၢင်းၵႂႃႇၼွင်ႁၢႆးယႃႈၼႆၶႃႈ။ ငွၵ်းသၢႆႉမႃးၼႆ သိုဝ်ႈလူင်းမႃးၵေႃႈ သႅင်ႁဝ်းတေၽႅဝ်တၢင်းပိူၼ်ႈ ယဝ်ႉၸင်ႇၵွႆႈၵႂႃႇၽႅဝ်သႅင်ၼွင်ပႃပိူၼ်ႈၶႃႈၼႃႈ။ ဢေႃႈၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ လၢတ်ႈမႃးလႆႈ။ ၶမ်ႈၼႆႉတႄႉ တၼ်းဝႃႈတၼ်း။ မိူဝ်ႈၼႆႉဝၼ်းသဝ်ၶႃႈၼႃႈ၊ ပေႃးၵူႈပွၵ်ႈတႄႉ ဝၼ်းသဝ်ၼႆႉ တေၶၢႆလီၶႃႈၼေႃႈ။ မိူဝ်ႈၼႆႉဝၼ်းသဝ် ၵွပ်ႈပိူဝ်ႈဝႃႈ တူၼ်ႈတီးၵေႃႈ ၾူၼ်တူၵ်းတင်းဝၼ်းၼႆႉ ၸွမ်းတၢင်းမႃး သူၺ်ႇယွင်ႇမႃးၸိူင်ႉၼႆၵေႃႈ ၾူၼ်တူၵ်း၊ ၵူၺ်းၵႃႈ တီႈၺွင်ႇသူၺ်ႇႁဝ်းတႄႉ ဢမ်ႇပေႃးတူၵ်းၼႆသေတႃႉၵေႃႈ ၵွပ်ႈပိူဝ်ႈဝႃႈ ၾူၼ်တူၵ်းတၢင်းပုၼ်ႉၼႆၵေႃႈ ၵူၼ်းတၢင်းပုၼ်ႉၵေႃႈ တေၶၢၼ်ႉဢွၵ်ႇႁိူၼ်းၼၼ်ႉၼႃႇၼေႃႈ၊ ဢမ်ႇပေႃးမီးၶႅၵ်ႇၶႃႈ။ မိူဝ်ႈလဵဝ်ၼႆႉ လႅပ်ႈႁၢင်ႈလီဝႃႈ မိူဝ်းမူတ်းဢႃႈ၊ ဢၼ်ၼၼ်ႉၵေႃႈ ၵိုတ်းၽိူၼ်။ ยองห้วย ฝนเยอะไหมครับ ไม่มีค่ะ วันนี้ มีนิดเดียว โอเค တွင်းၶႃႈၼေႃႈ။ ပေႃးၸိူင်ႉၼၼ်ၼႃႇ တၢင်းႁၼ်ထိုင်ၶႃႈတႄႉ မီးၵႃႈၼၼ်ႉၵူၺ်း။ ၵမ်းၼႆႉ လူဝ်ႇပႂ်ႉထွမ်ႇတူၺ်း တၢင်းႁၼ်ထိုင် ပီႈၼွင်ႉဢူၺ်းၵေႃႉဢူၺ်းသေၶႃႈ ဢၼ်တေပၼ်မႃးၶႃႈၼေႃႈ။ ယႃႇလိုမ်းၶႃႈၼႃႇ ထွမ်ႇသဵင်တမ်ၼမ်ႉၽိတ်ႉ လုၵ်ႈပႂ်ႉ။ ပေႃးမႃးထွမ်ႇသဵင်တမ်ၼမ်ႉၽိတ်ႉၶႃႈတႄႉ ဢမ်ႇမၢၼ်ႇၶႃႈ။ တူၵ်း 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 လႄႈၵေႃႈ တွၵ်း တွၵ်း လႅပ်ႈတေဝႃႈ ပေႃးၸႂ်လမ်မႃးၼႆ ဢဝ်သၢၵ်ႇဝတ်ႉၼႆၶႃႈ။ ပီႈၶူၺ်ဢမ်ႇႁၼ်ႁေပွၵ်ႈၶႃႈလႃႇၼႆ ပီႈၶူၺ်ဢမ်ႇပႆႇယူႇၶႃႈ မီးၵႃႈလႂ်ၵေႃႈဢမ်ႇႁူႉ။ ယူႇမိူင်းတႆးၶႃႈ။ ယဝ်ႉၵေႃႈ ယူႇၸမ်ၵျွင်းၽြႃးပေႃးရိတၼႆၶႃႈၼေႃႈ၊ ပေႃးရိတၽယႃးၼႆႉ သဵင်ႁေႃးပထၢၼ်း သဵင်ဝႆႈၽြႃး မေႃတင်းၶမ်ႈတင်းၶမ်ႈ ၸိုဝ်ႈၸႂ်ႈၼႃႇ ယူႇၵႃႈၼႆႈ ထွမ်ႇသဵင်တြႃးတင်းၶမ်ႈတင်းၶမ်ႈ။ ႁႃႉ ၵူႈပွၵ်ႈပိူၼ်ႈဝႃႈ ပီႈဝႅၵ်ႇငဝ်ႈ ၼွင်ႉႁၢမ်ပၢႆ ၵမ်းမိူဝ်ႈလဵဝ် ၽူဝ်ယူႇလၢႆ မီးႁႃလဵင်ႉၼႆၶႃႈဝႃႈ။ ယႃႇႁႃပေႁဵတ်းၸိူင်ႉၼၼ်ၶႃႈၼႃႈ။ ၸွႆႈၵၼ်ႁႃဢေႃႈ ၼႃႈႁိူၼ်းတေလႆႈၶိုၼ်ႈယႂ်ႇၼေႃႈ။ ၼွင်ႉၶမ်းၼူၼ်း သႅၼ်ဝီႁွင်ႇ ပၼ်တၢင်းႁၼ်ထိုင်မႃး။ ร้านอาหารที่เชียงใหม่ยังทำอยู่ไหมครับ ร้านอาหารที่เชียงใหม่ยังเปิดอยู่ค่ะ ตอนนี้นักร้องจายล้อมบุญจากถิ่นรัฐฉาน บริหารร้านให้อยู่ค่ะ ใครที่อยู่เชียงใหม่ก็ไปอุดหนุนได้นะคะ ဢွၵ်ႇဝႃႈယဝ်ႉ တေမႃးဢႅဝ်ႇၶႃႈဢေႃႈ။ ယႃႇပေလိုမ်းၶႃႈၼႃႈ ပေႃးလၢတ်ႈဝႃႈပဵၼ်ဢူၺ်းၵေႃႉတီႈၼႂ်းၾဵတ်ႉသ်ပုၵ်ႉၼႆ တေယွမ်းပၼ်ၶႃႈ။ ပဵၼ်ဢူၺ်းၵေႃႉ သျၢၼ်းလေႇတီႇမႄႈသျူႇၼႆၶႃႈၼႃႈ၊ ပဵၼ်ဢူၺ်းၵေႃႉႁိူၼ်းၶမ်းၼႆၵေႃႈ လႆႈယူႇသႄႈ၊ တေယွမ်းပၼ်ၵႃႈၶၼ်မၼ်းၶႃႈဢေႃႈ။ ชื่อร้านอะไรครับ ร้าน Golden House แปลว่าเฮือนคำ ၼၼ်ႉ ထၢမ်ထႅင်ႈဝႃႈ ၵိၼ်ၽၢင်မိူဝ်ႈၼႆႉ ၵိၼ်ႁဵတ်းပူၵ်ႇဢုပ်ႇ။ ဢူဝ်ႇၶေႇ မႃးႁပ်ႉၵၼ်လႄႈၶႃႈ ၵမ်းၼႆႉ။ ၸွင်ႇၶႂ်ႈႁၼ်သၢဝ်သၢဝ်ၼႂ်းသႅင်ႇၶႃႈ။ ဢဝ်ၼႄၼႄၼႄ သၢဝ်သၢဝ်။ ဢူႈ ၼႄႁၼ်တၢင်းလင်ၶဝ်ၵေႃႈ တေလႆႈလွမ်တူၺ်းၵူၺ်းယဝ်ႉႁိုဝ်။ မၼ်းလႆႈလူမ်းယွင်ႇဢွၵ်ႇတႄႉၼေႃႈ။ တၢင်းၼႆႉၶႃႈ မွၵ်ႇမူဝ်ၼမ် ဝၢၼ်ၼမ်မႃးတေႃႈလဵဝ်။ ၵူၺ်းၵႃႈ လပ်းသိင်ႇၼေႃႈ ၸွင်ႇႁၼ်။ လပ်းသိင်ႇ ဢမ်ႇႁၼ်။ ပေႃးၶႂ်ႈႁၼ်ၵေႃႈ လူဝ်ႇမႃးတူၺ်းဢဝ်ႁင်းၵူၺ်းၵႂႃႇၶႃႈ။ ၼႆႉၶႃႈ မီးဝႆႉတီႈသႅင်ႇ ၵၢင်ၶိုၼ်းမႃးၵေႃႈ ၸိူင်ႉၼႆ။ မိူဝ်ႈၼႆႉတႄႉ ယဵၼ်သီသီ ဢမ်ႇပေႃးမီးၶႅင်ႇၼမ်ၵႃႈႁိုဝ်။ ၼိုင်ႈ သွင် ၶႅပ်းထႅင်ႈၵမ်းၼႃႇ။